တၵႃႇယိင်းၸၢႆး ၶိင်းၼၢႆးႁဝ်းၶဝ် တင်းမူတ်းတင်းသဵင်ႈ ဢၼ်မီးၸေႇတၼႃႇ သတ်ႉထႃႇ ၸိုၼ်ႈသႂ် ၶတ်းၸႂ်ၵျူဝ်းၵျႃး လုၵ်ႉႁိူၼ်းလုၵ်ႉယေး ၽႅဝ်မႃးၼႂ်းပၢင်ပွႆးထွမ်ႇတြႃး ၽြႃးပဵၼ်ၸဝ်ႈၼႆႉ ဢွၼ်ၵၼ်လႆႈမီးတင်း 10 ၼိဝ်ႉပဵၼ်မွၵ်ႇ ယႃႈ 5 ၼိဝ်ႉပဵၼ်မွၵ်ႇ ဝူဝ်ႈဢဝ်တင်းတူဝ်တင်းၸႂ်သေလႄႈ ၼပ်ႉယမ်ယတၼႃႇ တေႃႇၸဝ်ႈသၢမ်ပႃး သေဢမ်ႇၵႃး ၵိုၵ်းပႃး ၶၢမ်ႇဢဝ်ပဵၼ်ၸႃႉသီႇလႁႃႈပႃး သေဢမ်ႇၵႃး ၵိုၵ်းပႃး သရၼႃႇၵုင်ႇသၢမ်ပႃး သရၼႃႇၵုင်ႇႁူၵ်းပႃး သရၼႃႇၵုင်ႇၵဝ်ႈပႃး ၶျႃးၵပ်းၸပ်းဝႆႉၼႂ်းတူဝ်ၼႂ်းၸႂ် ႁင်းၽၢင်ၽၢင်ၽၼ်ၵႂႃႇ ဝၼ်းတႃႇမိူဝ်းၼႃႈ။ ၼင်ႇၵႃႇတၵႃႇႁဝ်းၶဝ် ၼပ်ႉယမ်သိၼ်သီႇလသၢမ်ပႃး ပုတ်ႉထမ်ႇ သမ်ႇမမ်ႇ သင်ႇၶမ်ႇ ဢရၼ သင်ႇၶမ်ႇ သေဢမ်ႇၵႃး ၵိုၵ်းပႃး တုတိ တတိ လႄႈ ပဵၼ်ၵဝ်ႈပႃး။ လိူဝ်သေၼၼ်ႉ ပႆႇၵႃႈ တင်းပဵၼ်ၸႃႉသီႇလႁႃႈပႃး တၢင်ႇဝႆႉၶီႈမွမ်ႇ တွမ်ႁူဝ်ၸူဝ်ႈႁဝ်း ပေႃးလႆႈၸိုၼ်ႈသႂ် ၸႂ်ႁဝ်း ပေႃးလႆႈထွတ်ႈမျၢတ်ႈၵႂႃႇ ဝၼ်းတႃႇမိူဝ်းၼႃႈ ၵွပ်ႈပိူဝ်ႈၼႆလႄႈ တၵႃႇယိင်းၸၢႆး ၶိင်းၼၢႆးႁဝ်းၶဝ် ႁႂ်ႈလႆႈဢဝ်ဝႆႉ ၵပ်းဝႆႉ ၸပ်းဝႆႉ တူဝ်ၽႂ်ၸႂ်မၼ်း ယႃႇပေလူမ် ယႃႇပေလူႉ ယႃႇပေပႅတ်ႈ ၸွမ်းသဵၼ်ႈတၢင်းသၢႆတၢင်း ယႃႇဝၢင်းပႅတ်ႈ ၸွမ်းၵေႇယိူဝ်ႇၵေႇယႃႇ သိၼ်ႁႃႈၼႆႉ မၼ်းလီဢဝ်ၼႃႇ မၼ်းလီဢဝ်ၼႃႇ။ လီတၢင်ႇၶီႈမွမ်ႇ ၸွမ်ႁူဝ်ၼႃႇ မၼ်းလီၵၢင်ႈတူဝ်ၵၢင်ႈၶိင်းဢဝ်ၼႃႇ ၵၢတ်ႇမၼ်းပဵၼ်ၵၢတ်ႇထႃႇမၢၼ်ႇတၢၼ်ႇၵၼ် ၵတ်ႉလူင်ၵတ်ႉလၢင် ၵတ်ႉၼႂ်းမူၼ်းၶူင်းၵၢင် ႁႂ်ႈပိူၼ်ႈတင်းမူတ်းတင်းသဵင်ႈယဝ်ႉ။ လေႃးၵီႇဢၼ်ပဵၼ်ဢီႇပဵၼ်ဢၢႆၼႆႉ ပႆႇၵႂႃႇငၢႆႈငၢႆႈလႄႈ မၼ်းၸဝ်ႈဢီးလူႁဝ်းၼႃႇလႄႈ ၸွင်ႇဝႃႈပၼ်ဝႆႉဝႃႈ ဢပ်ႉပမႃႇတေႇၼ တင်ႇဝတေႇထ ၼႆလႄႈ ၼင်ႇႁိုဝ်ၸမ်ပေႃးဢမ်ႇလႆႈလူင်တူဝ်လိုမ်းၶိင်း ဝႃႈယိင်းဝႃႈၸၢႆး မၼ်းပဵၼ်ၶေႃႈမႅတ်ႉတႃႇလူင်တႄႉတႄႉဝႃႈဝႃႈၼေႃႈ။ သိၼ်ႁႃႈ သိၼ်ႁႃႈ ဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ မၼ်းတေဝႆႉပၼ်ၵူၼ်းၽၢၼ် ဝႆႉပၼ်ၵူၼ်းမီး ဢမ်ႇၸႂ်ႈ ဝႆႉပၼ်ၵူၼ်းပီး ဝႆႉပၼ်ၵူၼ်းယွမ်။ ၵေႃႉလႂ်ၽႂ်ၵေႃႈယဝ်ႉ ပေႃးဝႃႈၶၢမ်ႇသိၼ်ၼႆႉ မၼ်းလႆႈၵႂႃႇပဵၼ်ဢၼ်ၶၢမ်ႇသိၼ်ႁႃႈသဵင်ႈသဵင်ႈယဝ်ႉဢႃႈ။ ဢမ်ႇၸႂ်ႈဝႃႈ မၼ်းလႆႈမီးၼႃႇမၢၵ်ႈၼႃႇ ပဵၼ်ၸဝ်ႈပဵၼ်ၶုၼ် ပေႃးပၼ်မၼ်းပၼ်သိၼ်ႁႃႈ ၸႃႉၼႆႉ မၼ်းၽၢၼ်ၼႃႇၵွတ်ႇၼႃႇ ပၼ်သိၼ်သဵၼ်ႈလဵဝ်ၵူၺ်းၼႆ ၽြႃးပဵၼ်ၸဝ်ႈဢမ်ႇလၢတ်ႈဝႆႉ ၽြႃးပဵၼ်ၸဝ်ႈၵေႃႈဢမ်ႇႁေႃးဝႆႉ။ ၽၢၼ်တၢၼ်ႇလႂ်ၵေႃႈ တေလႆႈသိၼ်ႁႃႈ မီးတၢၼ်ႇလႂ်ၵေႃႈ တေလႆႈသိၼ်ႁႃႈယဝ်ႉ။ ပေႃးဢမ်ႇၽႃႇဢမ်ႇပွႆႇၼႆ မၼ်းၵတ်ႉၶွင်ႇဢွင်ႇယမ်ၼႃႇ မုၼ်ၵေႃႈၼမ် ၵႂၢမ်းၵေႃႈယႂ်ႇတႄႉတႄႉ တၵႃႇၶဝ်ဝႃႈၼေႃႈ။ သိၼ်ႁႃႈၼႆႉ လီၵျၢင်ႉလီၵမ်ၵႂႃႇ ဝၼ်းတႃႇမိူဝ်းၼႆႉတႄႉတႄႉယဝ်ႉ။ ၵွႆးၵႃႈ ႁဝ်းသမ်ႉၵမ်တႄႉ ၵမ်ဝႃႈ ၵမ်ၵႃႈၼိူဝ်ၵျွင်းမွင်းပူၼ်ႉၵေႃႈ ႁဝ်းသမ်ႉပေႃးပွႆႇပႅတ်ႈယဝ်ႉ။ ၵွပ်ႈပိူဝ်ႈၼႆလႄႈ ႁဝ်းဢမ်ႇလႆႈၸၢမ်းမႃးၵျူဝ်းတၢင်းလီမၼ်း ႁဝ်းဢမ်ႇၵမ်ၵူႈဝၼ်းၵူႈဝၼ်း ႁဝ်းဢမ်ႇၵမ်တႄႉ ႁဝ်းဢမ်ႇၵမ်ဝႃႈ ၵမ်ၽႃႉၵမ်ပွႆႇၵွႆး။ ၵွပ်ႈပိူဝ်ႈၼႆလႄႈ ႁဝ်းဢမ်ႇလႆႈႁၼ်ဢၵျူဝ်းတႄႉတႄႉဝႃႈ။ တၵႃႇၶဝ် ၸဵၼ်ႇၸႃႇတူၺ်းလႄႈ သိၼ်ႁႃႈၼႆႉ ဢၵျူဝ်းယႂ်ႇၼႃႇ ပိူဝ်ႈၸိူင်ႉႁိုဝ်ၼႆ မၼ်းပျႃးထၢင်ႇထၢင်ႇသႃႇသႃႇၼေႃႈ။ တီႈဢၼ်ပျႃးထၢင်ႇသႃႇသႃႇ မၼ်းၸိုဝ်ႈဝႃႈ သုရႃႇမေႇရယၼႆႁိုဝ် ယႃႇႁႂ်ႈၵိၼ်လဝ်ႈၼႆဝႃႈ။ ၽြႃးပဵၼ်ၸဝ်ႈႁေႃးဝႆႉ ယႃႇၵိၼ်မၢၼ်ႇမဝ်းၼႆဝႃႈ။ ၵူၺ်းၵႃႈ ပေႃးႁဝ်းဢမ်ႇယိူၼ်ႉလႆႈ ပေႃးႁဝ်းဢမ်ႇၵျၢင်ႉၵမ် ပေႃးၼႆ ႁဝ်းသမ်ႉၵမ်မၢင်ၼႆ မၼ်းမဝ်းတႄႉၵမ်းလဵဝ်ၼေႃႈ။ ပေႃးဢမ်ႇၵိၼ်ၵေႃႈ တိုၼ်းမဝ်းတႄႉၵမ်းလဵဝ်ဢႃႈ။ ၼႆႉ သိၼ်ႁႃႈၼႆႉ မၼ်းၵတ်ႉတၢၼ်ႇၼႃႇၼႃႇ တၵႃႇၶဝ်ဝႃႈ။ ပိူၼ်ႈမတ်ႉၽူႈလၵ်ႉၼႆႉ ပေႃးႁဝ်းဢမ်ႇလႆႈလၵ်ႉ ပိူၼ်ႈတိုၼ်းမတ်ႉၵမ်းလဵဝ်ၼၼ်ႉၼႃႇ။ ပိူၼ်ႈမႂ်ၵူၼ်း ၵူၼ်းၽူဝ်ၵူၼ်းမေး ပေႃးႁဝ်းဢမ်ႇမႂ်ၵေႃႈ ပိူၼ်ႈတိုၼ်းမႂ် ပေႃးပိူၼ်ႈမႂ်ၵေႃႈ ပိူၼ်ႈ ႁဝ်းပေႃးဢမ်ႇလႆႈႁဵတ်းၵေႃႈ ပိူၼ်ႈတိုၼ်းမႂ်ႁဝ်းၵမ်းလဵဝ်ဢႃႈ။ ၵႆၸႂ်လႃႈ ပေႃးႁဝ်းဢမ်ႇႁဵတ်းၵေႃႈ ပိူၼ်ႈမႂ်ႁဝ်းဢႃႈ။ တေႃႈမၼ်းၵတ်ႉၼႃႇ ၽႂ်ၵမ်ၵေႃႈမၼ်းလီ ၽႂ်သီၵေႃႈမၼ်းမျၢတ်ႈၼႆလႄႈ ၽြႃးပဵၼ်ၸဝ်ႈလၢတ်ႈပၼ်ႁဝ်းၸိူင်ႉၼၼ်ယဝ်ႉ။ ၵမ်းၼႆႉ မုသႃႇဝႃႇတႃႇၵေႃႈ တေႃႈၼၼ်ႉ ပေႃးႁဝ်းလၢတ်ႈပၼ်ပိူၼ်ႈ မၼ်ႈမၼ်ႈၵၢၼ်ၵၢၼ် မိူဝ်ႈၽုၵ်ႈတေမႃးတႅၼ်း မိူဝ်ႈႁိုဝ်းတေမႃးပၼ်ၼႆ ပိူၼ်ႈႁၼ်ၼႃႈႁဝ်းၵေႃႈ တႅၼ်းၵမ်းလဵဝ်။ ဢၼ်ၼႆႉတႄႉ ဢလူဝ်း ပႆၵႂႃႇၵူဝ်ပိူၼ်ႈ ပေႃးၸႂ်ႉမိူဝ်းဢဝ်ၵမ်းလဵဝ်ဢႃႈ။ ပေႃးဢမ်ႇၸၢင်ႈဢဝ်ၵႃႈလႂ် မိူဝ်းဢဝ်ၵႃႈႁဝ်းလႄႈ ၼႆၵမ်းလဵဝ်ဢႃႈ။ ဢမ်ႇဝႃႈၶဝ်ႈ ဢမ်ႇဝႃႈငိုၼ်းၼေႃႈ ဢမ်ႇဝႃႈမဵဝ်းသင် ဢမ်ႇဝႃႈၸၢၼ်ႈၵူႈလႂ်ၸိုၵ်းလႂ်ၼၼ်ႉၼႃႇ မိူဝ်းတီႈႁဝ်းၼေႃႈ ၼႆ ဢမ်ႇၵူဝ်မဵၼ်ႈတႅၼ်း ၵူႈမိူဝ်ႈၵႅၼ်ႇတႅၼ်း မိူဝ်ႈသၢမ် ဢဝ်ၸၢင်ႈပဵၼ်သင်လႃႇ ၼႆ ပေႃးလႄႈ ပၼ်ၸွမ်း ပၼ်ၸွမ်း မၼ်းလီၼႃႇၼေႃႈ။ ပေႃးတေဝႃႈ မိူဝ်ႈၽုၵ်ႈၶႃႈမိူဝ်းပၼ် ပိူၼ်ႈႁၼ်မိူဝ်ႈယႄႉလႄႈႁေ ဝႃႈမိူဝ်ႈႁိုဝ်းၵေႃႈ ၶႃႈမိူဝ်းပၼ် ၽိူဝ်ႇႁဝ်းလႄႈပႅတ်ႈႁေ လႄႈဝႆႉသွင်သၢမ်ပွၵ်ႈၵူၺ်းၵမ်းၼႆႉ မႃး ဢၼ်ႁဝ်းလႄႈပႅတ်ႈပိူၼ်ႈၼၼ်ႉၼႆႉ ပိူၼ်ႈမႃးတွၵ်ႇႁူဝ်ၸႂ်ပိူၼ်ႈ ႁူႉၼႃႇ မႂ်းၵႂႃႇ တေမႃးႁႃထႅင်ႈၸႂ်ၼႆ ထိုင်လိုၼ်းလၢႆးဝၢႆးမႃး ႁဝ်းၶႃႈၵေႃႈ ထယပ်းထယပ်းမိူဝ်းႁႃပိူၼ်ႈၼႆ ၵႆၸႂ်လႃႈ ပႆႇလႆႈလူးၵွၼ်ႇလႄႈၼေႃႈ။ ဢၼ်ၵဝ်ပႆႇတႅၼ်းမႅၼ်ႈၼႃႇ မိူဝ်ႈဢၼ်မႂ်ႇ ယႃႇပေၸႂ်ယႃႇလႃႈ ၽႂ်ပၼ်ႁဝ်းထႅင်ႈ ပေႃးမေႃပႅတ်ႉ ပေႃးမေႃလႅၼ် မၼ်းၵႅၼ်ႇမၼ်းၵွတ်ႇၵႂႃႇၵမ်းလဵဝ်။ တၵႃႇၶဝ်ဝႃႈ သိၼ်ႁႃႈၼႆႉ ပေႃးဢမ်ႇၵမ်ၼႆ ဢမ်ႇလႆႈ ဢမ်ႇလႆႈ။ ၵွႆးၵႃႈ ႁဝ်းဝႃႈ ၵမ်တင်းႁႃႈသဵၼ်ႈတႄႉ ဢမ်ႇဝႃႈၼေႃႈ။ ၵမ်းၼႆႉ မႄႈၶဵဝ်ႈၶဵင်ႇဢိတ်း မႄႈၶဵဝ်ႈတင်းၶဵင်ႇ ႁိုင်ႁိုင်ယၢၼ်ၼႆႉၵေႃႈ ၵမ်သဵၼ်ႈလဵဝ်ၵေႃႈလီ ၵမ်သွင်သဵၼ်ႈၵေႃႈလီ ၵမ်သၢမ်သဵၼ်ႈၵေႃႈလီ ၵမ်သီႇသဵၼ်ႈၶႅၼ်းလီ ၵမ်ႁႃႈသဵၼ်ႈၶႅၼ်းၸၢင်ႈဝႃႈယဝ်ႉ။ ပေႃးဢမ်ႇၵမ်ၽၢဝ်ႇၵမ်ပွႆႇ မၼ်းလီၼႃႇ ၽီပေႃးယွင်ႈ ၵူၼ်းပေႃးယေႃးၼႆႉ ဢၼ်ပိူၼ်ႈၵျၢင်ႉလီၵမ်ၼၼ်ႉ သတၢင်းပေႃးမေႃႁုၼ်ႁုၼ်ၼႃႇ ပေႃးပဵၼ်ၵုၼ်တၵ်ႉၵူၼ်း ၶုၼ်တႃႇၼသီႇလၢဝ်ၵမ်းလဵဝ်ၼေႃႈ။ ၵမ်းၼႆႉ တေလႆႈၶႆႈၼႄ ဢၵျွင်းလွင်ႈတၢင်းႁဝ်းၵမ်သိၼ် ၵမ်သိၼ်ၵႅပ်ႉမၼ်းလူးၵွၼ်ႇၼေႃႈ။ ဢၵျွင်းမၼ်း ၵမ်းၵွႆႈၶႆႈဢလွင်းမၼ်းၼႆ ယဝ်ႉၵမ်းၼႆႉ ဢၵျွင်းမၼ်းၸိူင်ႉႁိုဝ်ၼႆ မိူဝ်ႈယၢမ်းၼၼ်ႉၼၼ်ႉ မီးၼႂ်းမိူင်းၼိုင်ႈဝႃႈ ၼႂ်းမိူင်းလႃႇမဝတီႇ ဢၼ်ဝႃႈၼၼ်ႉ ၵၢတ်ႇၵေႃႈၵိုၼ်းၼႃႇ ၵႄႈၼႃႇ ၶၢႆလီၼႃႇ။ ၵွႆးၵႃႈ ၵမ်းၼႆႉ သမ်ႉမီးထႅင်ႈ မႃႇလႃႇ မႃႇၼဝ ဢၢႆႈလႄႇမူၼ်ႇၵေႃႉၼိုင်ႈ လႄႇႁၢပ်ႇႁႂ်ႈလႆႈ ႁႃၵႃႉႁႃၶၢႆ ငဝ်ၶၢႆပၢႆၵိၼ် ငဝ်ၶၢႆပၢႆၵိၼ်။ မၼ်းၵေႃႈ လႄႇဝၢၼ်ႈလႄႇမိူင်းမႃး ပေႃးၸွတ်ႇပေႃးၸႄႈ မီးၵေႃႈမၼ်းဢဝ် ႁၢပ်ႇၵေႃႈ ပေႃးမဝ်ၵေႃႈ ပေႃးမျၢတ်ႈၼမ် ပေႃးၼၵ်းၵေႃႈ မျၢတ်ႈၼမ်ဢိတ်း မၼ်းၼမ်မျၢတ်ႈ ယွၼ်ႉၼၼ် မၼ်းၼၵ်းၼၼ်ႉ ႁဵတ်းၼႆႁဵတ်းၼႆၵႂႃႇ ၵၢင်ႉၵေႃႈၵႃႉ ၵွင်ႈၵႃႉၵႅင်ႈ မိူဝ်ႈၸဝ်ႉၵႃႉ ဝႃႈ ပူႇလိပ်း မႂ်ႇဝၼ်းမႃး ၵႃႉတဝ်ႈႁႅင်ႈ ငဝ်ႈမၼ်းၶၢႆပၢႆ မၼ်းၵိၼ်ႁဵတ်းၼၼ်တိၵ်းတိၵ်း ၵႃႉၵႂႃႇၵႂႃႇၵႂႃႇ ၵမ်းၼႆႉယဝ်ႉ ၽႅဝ်မိူင်းမိူင်းလႃႈ မႃးဝတ်ႉတီႈၼၼ်ႈတႄႉ ၵမ်းၼႆႉ ပေႃးဝႃႈ ၽႅဝ်မိူင်းမိူင်းလႃႈ မႃးဝတ်ႉတီႈၼၼ်ႈ ၶႄႇၶႅဝ်ႈၶႄႇမၼ်းၵေႃႈ မိူဝ်းၶၢတ်ႈႁွင်ႈၵၢတ်ႇႁေလႄႈ မိူဝ်းမဝ်ႁွင်ႈၵၢတ်ႇပိူၼ်ႈလႄႈ ၶၢႆၵူႈဝၼ်းၵူႈၼႂ်။ ၽႂ်ဢဝ်မႃးၶၢႆပၼ်မၼ်းၵေႃႈ ပေႃးတၢၼ်ႇမျၢတ်ႈ မၼ်းၵေႃႈသိုဝ်ႉတိၵ်းတိၵ်းဢႃႈ၊ ၵႂႃႇသိုဝ်ႉႁွင်ႈၵၢတ်ႇမႃးၶၢႆ ၵႂႃႇသိုဝ်ႉႁွင်ႈၵၢတ်ႇမႃးၶၢႆ။ မၼ်းၵေႃႈ တႃႇပေႃးဢမ်ႇသုမ်းလၢႆၵႆယဝ်ႉ မျၢတ်ႈဢိတ်းၼႆႉၵေႃႈ မၼ်းတိုၼ်းၶၢႆဢႃႈ။ ဢၼ်ၼၼ်ႉၼႃႇ မၼ်းပဵၼ်ၼမ်မႃးၼႃႇဝႃႈ ၵူၼ်းလႄႇၵူၼ်း ၵူၼ်းလႄႇသူၼ် ၵူၼ်းလႄႇမၢၼ်ႇ ၵူၼ်းႁဵတ်းၵၢၼ်တႄႉ ဢမ်ႇၸႂ်ႈၵူၼ်းၵႃႉၵူၼ်းၶၢႆၼၼ်ႉၼႃႇၵႃႈ။ မၼ်းပေႃးမျၢတ်ႈၼမ် မၼ်းတႄႉၵေႃႈ ၵုၼ်ႇၶမ်ၼေႃႈ ၵုၼ်ႇမၼ်းၵေႃႈ မဵဝ်းၸၢင်ႈၼဝ်ႈၸၢင်ႈႁႅင်ႈၼၼ်ႉၼႃႇ။ လႅင်ႇၸၢႆးႁိုဝ်လႄႈ ပေႃးမျၢတ်ႈဢိတ်းမျၢတ်ႈဢီႈ မၼ်းၶၢႆတိၵ်းတိၵ်းႁဵတ်းၼၼ်ယဝ်ႉ။ ၵမ်းၼႆႉ တၢင်းႁွင်ႈၵၢတ်ႇၼၼ်ႉ သမ်ႉမီးၽူဝ်မေးသွင်ၵေႃႉဝႃႈ ႁိူၼ်းယေးၶႃၵေႃႈ လီဝႆႉၵဝ်ႇ။ ၶႃၼၼ်ႉပဵၼ်ၵူၼ်းမၢၵ်ႈၵူၼ်းမီးဝႃႈ ၵမ်းၼႆႉ ၵူၼ်းမၢၵ်ႈၵူၼ်းမီး ပဵၼ်ပေႃႈလဵင်ႉပိူၼ်ႈၵဝ်ႇဝႃႈ မေးဝႃႈပဵၼ်မႄႈလဵင်ႉပိူၼ်ႈၵဝ်ႇဝႃႈ ပိူၼ်ႈမိူဝ်းၵူႈမိူဝ်းၸိုၵ်းၵေႃႈလႆႈ ပိူၼ်ႈမိူဝ်းႁႃၵေႃႈပၼ် ပိူၼ်ႈတႅၼ်းမိူဝ်ႈလႂ်ၵေႃႈ ဢမ်ႇပဵၼ်သင်ၼႆၶႃႈ ပဵၼ်ပေႃႈလဵင်ႉမႄႈလဵင်ႉပိူၼ်ႈတႄႉၵဝ်ႇ ၵမ်းၼႆႉ ၵမ်းၼႆႉ ပေႃးၼၼ်ယဝ်ႉၼႆၵေႃႈ ၽူဝ်မၼ်းၼႃႇဝႃႈ ပီၸိူဝ်းလိူၼ်ၼႆႉ ႁဝ်းတေၵႂႃႇၵႃႉၵႂႃႇၼႆၼႆႉ ႁဝ်းတေၵႂႃႇၵႃႉမိူင်းၵႆ ၽႆးလပ်းဢိတ်းၼိုင်ႈ သူၶၢႆၵေႃႈ ၵေႃႈၵႅၵ်ႉၵႅၵ်ႉၵွၼ်ႇ ၵႆႁိူၼ်းၵႆယေးၼႆႉ ၶၢႆမၢၵ်ႇမူႉသႃႇၸိူဝ်းၼႆႉ ႁူဝ်ၶိင်ႁူဝ်ၶၢႆ ၶၢႆၶူဝ်းၼႂ်းသူၼ်ၼႂ်းႁိူၵ်ႈႁဝ်းၼႆႉၵေႃႈလႆႈၵႃႈ ႁဝ်းတေပႃးၵႂႃႇၵႃႉၶၢႆတၢင်ႇတီႈၼိုင်ႈၼႆလႄႈ ႁူဝ်ၵေႃႈပႃးဢဝ်တင်းငိုၼ်းတင်းၶမ်းၼႆလႄႈ တင်းမူႉဝႃႈမႃႉတင်းမူႉၼႆႉ ၸူဝ်းတပႄးၼႆႉ ၵႂႃႇၵႃႉမိူင်းၵႆပႅတ်ႈဢႃႈၼေႃႈ။ ဝႃႈၵႃႉမိူင်းၵႆပႅတ်ႈၼႆႉ မေးမၼ်းၵေႃႈယူႇ တီႈၼၼ်ႈမႆႈ ၵႂႃႇသိုဝ်ႉတႃမႃး သိုဝ်ႉတိၼ် ၵိၼ်ၶဝ်ႈယဝ်ႉ ၼွၼ်းၼွၼ်း မိူင်းလႅင်းမႃး လုၵ်ႉႁဵတ်းၵၢၼ်ၼွၼ်း ၵႃႉၵႃႉၶၢႆၶၢႆ ၸွမ်းၼင်ႇႁူဝ်ၶိင်ႁူဝ်ၶႃ ဝၢႆးၽူင်ၵႂႃႇၵေႃႈ ၸၢင်ႈလႆႈငိုၼ်းမူးငိုၼ်းပဵင်းၵဝ်ႇ။ ယူႇႁဵတ်းၼၼ် ၵမ်းၼႆႉ ၵႃႈၶိင်းၵေႃႈ ၵႂႃႇၵႃႈၵႃႈႁိုဝ်ၵေႃႈ 2 ပီပၢႆဝႃႈ။ ပေႃးလႆႈ 2 ပီပၢႆမႃး ဝၢင်းမႃး ၵမ်းၼႆႉ လိူၵ်ႈဢလႄႇၼႆႉၵႂႃႇ ၵမ်းၼႆႉ မၼ်းဢဝ်မႃးလႄႇ ၸွမ်းၵၢတ်ႇၸွမ်းသႃႇလႄႇလႄႇမႃး သမ်ႉမႃးဝႄႉတီႈဢၢႆႈမၼ်းဝႃႈၼၼ်ႉ ဢၼ်ၵူၼ်းၵႃႉမိူင်းၵႆမႃး ၶႃႈမႃးထၢင်ႇမႃးၼွၼ်းၼႆႉၼေႃႈ။ မၼ်းဝႃႈ ဢေႃႈ ၼႆဝႃႈ ပီႈသၢဝ်ၶဝ် ၵႃႉၶၢႆသင်ၵူၺ်းၶႃႈ ၼႆ။ ဢေႃႈ ပီႈၼၢင်းဢိူၺ်း ၼႆဝႃႈ ဢမ်ႇၵႃႉၶၢႆသင်ၶႃႈ ၼႆဝႃႈ။ မၢင်မဵဝ်းလႆႈၶၢႆမိူဝ်ႈလႃႈ ဢမ်ႇလႆႈ၊ မၢင်မဵဝ်းၶၢႆမိူဝ်ႈလႅတ်ႇ မႆႈဢမ်ႇၶၢတ်ႇၶႃႈ။ မဵဝ်းၶႃႈ ၶူဝ်းၶၢႆၶႃႈၼႃႇ ၵၢတ်ႇလႆႈ ပေႃးၶၢတ်ႇၶၢတ်ႇမိူဝ်ႈၸဝ်ႉဝႆႉၶႃႈ။ မၢင်မဵဝ်းၼႆႉ ပေႃးပဵၼ်ပူႇၼႆႉ လႆႈၶၢႆမိူဝ်ႈၸဝ်ႉၶႃႈ၊ ပေႃးပဵၼ်တဝ်ႈႁႅင်ႈ လႆႈၶၢႆမိူဝ်ႈလႃႈၶႃႈ ၼႆဝႃႈ။ ဢေႃႈ ႁဵတ်းၼၼ်ၶႃႈ ႁဵတ်းၼႆ ဢေႃႈ ၵၢၼ်ၵႃႉၼႆႉ မၼ်းမီးၸွမ်းၶိင်ႇၸွမ်းၶႃႈၶႃႈ ပီႈၼၢင်းၶႂ်ႈႁူႉ ၼႆဝႃႈ။ ဢေႃႈ မိူဝ်ႈလဵဝ်ၶႃႈလႃႈ မိူဝ်ႈလဵဝ်ၶႃႈလႃႈ ၼႆဝႃႈ။ ဢေႃႈ ႁိူၼ်းပီႈၼၢင်းၶဝ် မီးၵႃႈလႂ်ၶႃႈ။ ဢေႃႈ မီးတၢင်းႁွင်ႈၵၢတ်ႇၼႆႉၶႃႈလူး ၼႆဝႃႈ။ ႁိူၼ်းသွင်သွင် ႁူမ်ႈတိုၼ်းၶႃႈၼႆႉ ႁိူၼ်းႁဝ်းၶႃႈ ၼႆၼေႃႈ။ ဢေႃႈ ၼႆႉ ၵႃႉၶၢႆယၢင်ႇၶႃႈလႃႈ။ တၢင်းၵႃႉတၢင်းၶၢႆတႄႉ ဢမ်ႇၸၢင်ႈဝႃႈ မၢင်မဵဝ်းၵေႃႈ ႁဝ်းၵေႃႈလႃႈၵေႃႈ ႁဝ်းၶၢတ်ႇ ဢမ်ႇလႃႈၵေႃႈ ႁဝ်းၶၢတ်ႇ ႁဝ်းတႄႉ မၼ်းၸၢင်ႈယူႇၵူၼ်းယူႇႁိမ်းၵၢတ်ႇ ဢူဝ်ႈ ႁဝ်းတႄႉ မီးတိုၵ်းမီးသူၼ်မၼ်း ၼႆဝႃႈ။ ဢေႃႈ ၸူမ်းၶႃႈ ၸူမ်းၶႃႈ။ မီးၵူၼ်းလၢႆလၢႆၵေႃႉၶႃႈလႃႈ။ ဢေႃႈ မီးသွင်ၵေႃႉၶႃႈ ၼႆဝႃႈ။ မီးသွင်ၵေႃႉၼႆႉ ပဵၼ်ပေႃႈပဵၼ်မႄႈၶႃႈ ပဵၼ်ၸဝ်ႈပဵၼ်ၽူဝ်ၶႃႈ ပီႈၼၢင်း။ ဢေႃႈ ပဵၼ်ၽူဝ်ၶႃႈ ဢေႃႈ ၼႆဝႃႈ။ မိူဝ်ႈၸိုင်ႈ ႁၼ်ၼႃႈၵၼ်ၼႆႉ ပေႃးၶႃႈလႃႈ ၶႃႈမႃးၵၼ်ၼၼ်ႉ ပဵၼ်ၽူဝ်ပီႈၼၢင်းၶႃႈ ပႆႇႁၼ်ၼႃႇ။ မၼ်းၵႂႃႇပေႃးလႆႈ 2 ပီပၢႆယဝ်ႉၶႃႈ ဢေႃႈ တၢႆယဝ်ႉ ႁူမ်ႈမႃး ၼႆဝႃႈ။ တၢႆႁူမ်ႈ တၢႆယဝ်ႉ ႁူမ်ႈမႃး။ မဵဝ်းၵႃႈ ၽူဝ်ၵႂႃႇၵႃႉၵႂႃႇလႅၼ်ၼႆႉတႄႉ ပေႃးဢမ်ႇၵႂႃႇၸဵမ်မိူင်းပိူၼ်ႈ ပေႃးဢမ်ႇၵႂႃႇဢဝ်လုၵ်ႈဢဝ်မေးၵေႃႈ ၵႂႃႇၺႃးၽေးၺႃးလၢၼ်ၼႆၵေႃႈ ဢမ်ႇပဵၼ်ၶိုၼ်းမႃးၵေႃႈ ၸၢင်ႈမီးၶႃႈ ပီႈသင်ဝႃႈ ၼႆၼေႃႈ။ မဵဝ်းၶႃႈၵေႃႈ ဢမ်ႇၸွမ်းႁၼ်ၵၼ်ၶႃႈလူး၊ ၶႃႈၵေႃႈ ဢမ်ႇတွၼ်းၽၼ်လၵ်းၽၼ်လၢႆး ဢၼ်ၵူၼ်းၸၢႆးၵေႃႈ မီးၵႃႈၵေႃႉလဵဝ်ၶႃႈလႆႈၼေႃႈ။ ၵေႃႉၵႂႃႇၵေႃႈ ၵေႃႉတေမႃးၶႃႈ၊ ၶဝ်ႈၼႃးသဵဝ်ႈပုတ်ႈ ၶဝ်ႈႁႆႈၶဝ်ႈသဵင်ႈပုတ်ႈ ၶဝ်ႈၼႃးၼၼ်ႉၶႃႈၼႃႈ။ ၸႂ်ႈၶႃႈလႃႈ မိူဝ်ႈလဵဝ်ၶႃႈလႃႈ ဝႃႈၼၼ် ၼႆဝႃႈ။ ဢေႃႈ လီယူႇၶႃႈ ဢေႃႈ ၼႆၼေႃႈ။ မိူဝ်ႈလဵဝ်ၶႃႈလႄႈ မိူဝ်းၸွတ်ႇႁေႃၼွၼ်းႁိူၼ်းပွင်ၶႃႈလႄႈ ၸႃႉပဵၼ်ယၢင်ႇၶႃႈလႃႈ၊ ပဵၼ်ယၢင်ႇဝႃႈ မႃးၶၢတ်ႈဢုၵ်ႉႁွင်ႈၵၢတ်ႇလႆႈၶႃႈ။ မိူဝ်ႈလဵဝ်ၼႆႉၵေႃႈ ပေႃးၶႂ်ႈမိူဝ်းၼွၼ်းႁိူၼ်းႁဝ်းၶႃႈၵေႃႈ ၸႃႉပဵၼ်ယၢင်ႇၶႃႈလႃႈ။ ပီႈသင်ၵေႃႈ မႃးၶႃႈလူး၊ ၵႂႃႇၺႃးၽေး ၵႂႃႇၺႃးလၢၼ်ႇ မိူဝ်ႈဝၼ်းပဵၼ်ဢဝ်ၶႃႈၵႃႈ။ ၵႂႃႇယဝ်ႉ ၵႂႃႇၵွႆ ၵႂႃႇၵိၼ်တူၵ်းလွႆတူၵ်းႁူၺ်ႈယဝ်ႉၶႃႈၵႃႈ။ ပေႃးဢမ်ႇၵႂႃႇယူႇလူၺ်ႈပိူၼ်ႈ ႁဵတ်းၶူဝ်းၶူၺ်ပိူၼ်ႈဢဝ်ၵေႃႈၼေႃႈ၊ ပိူၼ်ႈယဝ်ႉၼႆ မၼ်းၸၢင်ႈဝႃႈ မီးဢဝ်ထၢင်ႇဝႃႈၼၼ်ၼေႃႈ။ ဢေႃႈ ၸႂ်ႈၶႃႈၼေႃႈ။ ဝၼ်းၼၼ်ႉၵေႃႈ ၵူၼ်းႁိူၼ်းမီးလၢႆၵေႃႉၶႃႈၼေႃႈ။ ဢေႃႈ မီးၶႃႈၵွႆး မီးၶႃႈၵွႆး။ ၸႂ်ႈၶႃႈ ၸႂ်ႈၶႃႈ။ ပေႃးၶႂ်ႈမိူဝ်းလႄႇၵေႃႈလႄႇ ပေႃးၶႂ်ႈမိူဝ်းလဵၼ်ႈၵေႃႈလဵၼ်ႈၵၼ် ပေႃးမိုတ်ႈပေႃးၵိူဝ်းၵၼ်ၼႆၵေႃႈ ၶႅၼ်းၸူမ်းၶႅၼ်းသိူဝ်းၶႃႈ။ ဢေႃႈ မိူဝ်းလဵဝ်ၶႃႈလႄႈ ၶမ်ႈၸူဝ်ႈဝၼ်းၼၼ်ႉၼႃႇ။ ဢေႃႈ ၶမ်ႈၸူဝ်ႈၶႃႈၵွၼ်ႇ ၵွႆႈမိူဝ်းၶႃႈ ပီႈၼၢင်းဢိူၺ်း ၼႆဝႃႈ။ ပေႃးဝႃႈ ပီႈၼၢင်း ပီႈၼၢင်း ၶႂ်ႈၽိတ်းတၢင်းဢဝ်လူး ၼွင်ႉၼၢင်းၸမ်ႁႅင်ႈတေႃႇ ၶႄႈလီၼႆႉ ႁၵ်ႉၵေႃႈဢမ်ႇၸႂ်ႈ ၼႆဝႃႈၼေႃႈ။ ႁၵ်ႉတႄႉဢမ်ႇႁၵ်ႉၶႃႈၼႃႇ ၵွႆးၵႃႈ ၵိုင်ႉၵၢင်ႉဝႃႈလႄႈ ၵိုင်ႉၵၢင်ႉႁွင်ႉ ပေႃးဝႃႈ ၼွင်ႉတေဝႃႈ ဢမ်ႇသၢင်ႈၵိၼ်ႁဝ်းယူႇ ဝႃႈၼႆၶႃႈ။ ဢေႃႈ မႄႈႁဝ်းၼႆႉတႄႉ သုင်းသူင် ပိူၼ်ႈဝႃႈၼွင်ႉဢႃႈ ပိူၼ်ႈဝႃႈပီႈၼၢင်းၼႆႉ ၶႂ်ႈဝႄႈတၢင်းၵႂႃႇႁဝ်းၼႆႉၼေႃႈၼေႃႈ။ ဢေႃႈ ၸူမ်းၶႃႈ ၶမ်ႈၸူဝ်ႈ မိူဝ်ႈႁဝ်းၵႂႃႇမိူဝ်းလႄႇသူၼွင်ႉၼႃႈၼႆႉ ဢေႃႈ မိူဝ်းလႃႈၼႃႈၼႆႉၼေႃႈ မၼ်းၵေႃႈၸူမ်းၼႃႇၼေႃႈ။ ၶမ်ႈၼၼ်ႉ ဢၢႆႈၵေႃႈ သိမ်းငိုၼ်းသိမ်းၶမ်းမၼ်း သိမ်းဝႆႉၵႃႈၸိူင်ႉၼႆ ထဵင်ၵၢတ်ႇၵေႃႈ ၵေႃႈသိမ်းဝႆႉၶႅမ်ႉၶႅမ်ႉ ၵူဝ်ပိူၼ်ႈမႃးသွၵ်ႈ ၵူဝ်ပိူၼ်ႈမႃးတဝ် ၵူဝ်ပိူၼ်ႈမႃးဢဝ်ဝႆႉ ၵဝ်ၵႂႃႇ လဵၼ်ႈမႄႈႁိူၼ်းငၢၼ်ၶဝ်ၼႆႉ လဵၼ်ႈမႄႈႁိူၼ်းၵျႃႉၶဝ် လဵၼ်ႈမႄႈႁိူၼ်းႁၢင်ႈလီၶဝ်ၼႆႉၼေႃႈ မၼ်းၵေႃႈတေၵႂႃႇတႄႉၼႃႇ။ ၵမ်းၼႆႉ ပေႃးလႆႈၵႂႃႇၼႆၵေႃႈ မၼ်းဢဝ်သိမ်းငိုၼ်းႁေယဝ်ႉၼႆၵေႃႈ မၼ်းၵေႃႈၵႂႃႇ။ ပေႃးၵႂႃႇၵမ်းၼႆႉ တီႈၵႃႈၽႅဝ်ႁိူၼ်းၼၼ်ႉ သမ်ႉမီးယူႇႁိူၼ်းသၢမ်လင်ဝႃႈ ဢၼ်ၶႅၼ်းၼၼ်ႉ သမ်ႉမီးႁိူၼ်းသၢမ်လင်ဝႃႈ။ ၵူၺ်းၵႃႈ ၼႂ်းႁိူၼ်းသၢမ်လင်ၼၼ်ႉ ၵမ်းၼႆႉ ပေႃးပူၼ်ႉသၢမ်လင်ၼၼ်ႉၵေႃႈ ၵႂႃႇၽႅဝ်ႁိူၼ်း မႄႈႁိူၼ်းလဝ်းၶဝ်ၵမ်းလဵဝ် မႃးၽႅဝ်မႄႈႁိူၼ်းလဝ်းၶဝ်။ ၵမ်းၼႆႉ လင်ၶိုင်ႈၵၢင်ၼၼ်ႉ ပိူၼ်ႈၼၼ်ႉ တႄႇပွႆးလိၵ်ႈဝႃႈ တႄႇပွႆးလိၵ်ႈ ပိူၼ်ႈတႄႇပွႆးထမ်ႇမသၽၢင်ႇ ပိူၼ်ႈႁေႃးလိၵ်ႈသိၼ်သီႇလႁႃႈပႃး ပိူၼ်ႈႁေႃးမင်ႇၵလႃႇတြႃး ပိူၼ်ႈႁေႃးထမ်ႇမဝၢတ်ႈ ၸိူဝ်းၼႆႉၼႆႉ ပိူၼ်ႈတိုၵ်ႉႁေႃးထမ်ႇမဝၢတ်ႈၼၼ်ႉၼႃႇ။ ၵမ်းၼႆႉ ပိူၼ်ႈလၢတ်ႈၶိူဝ်းလွင်ႈသိၼ်ထမ်း ၵျၢင်ႉလီၵမ်လီ ၸိူဝ်းၼႆႉၸိူဝ်းၼႃႇ မၼ်းၵေႃႈသမ်ႉၵႂႃႇၽႅဝ်ႁူဝ်ၵိူဝ်ႇၼၼ်ႉၼႃႇ။ ပေႃးၽႅဝ်ႁူဝ်ၵိူဝ်ႇၼႆ ၵူၼ်းၼၼ်ႉထွမ်ႇလီၵေႃႈၼၼ်ႉ မေႃးၼႃႇဝႃႈ ၶဝ်ၵေႃႈဢမ်ႇႁူႉၼမ်ႉႁူႉတူဝ်ႁင်း သဵင်ၶူဝ်သဵင်မေႃး ၶဝ်ပေႃးမေႃးၵႃႉၵႃႉ ၸႄႈလႄးၵေႃႈသမ်ႉဝႃႈ မၼ်းၶဝ်ပႄႉမေႃးၵၼ်ၼႆၼႆႉ ၸႄႈလႄးသမ်ႉႁွင်ႉႁႅင်းႁႅင်းဝႃႈ။ ၵႃႈမီးၵႃႈႁွင်ႉႁႅင်းၼႆႉ ၸႄႈလႄးၼၼ်ႉၼေႃႈ။ ပေႃးႁွင်ႉႁႅင်းၼႆ မၼ်းဝႃႈၼႆ ၵူၼ်းႁဝ်းသဝ်းၼႂ်းၵုၼ်ၵၢင်ႁၢင်ႈလွႆ ပွတ်းၸၢၼ်းဢၶၢၼ်း လႆႈပဵၼ်ၵူၼ်းယူႇၵႂႃႇၵိၼ်ၵႂႃႇ။ ပေႃးဝႃႈသိၼ်လူႉၵႃႇမေႇသုၽိတ်ႈလႆႈယိူင်ႈတႄႉ ဢမ်ႇသႃႇလႃႇလႃႇ ၵႆႉပဵၼ်တူၵ်းၽူႈတုၵ်ႉၽူႈ ၵႆႉပဵၼ်ၽူႈတုၵ်ႉၽူႈယၢၵ်ႈလၢႆလၢႆ ထႃႈလိပ်းႁၢႆ ၵူၼ်းဢၸၢႆးၵူၼ်းမေး ၶိုၼ်ႈဝၼ်းလႅင်း ၶိင်ႇၶိုၼ်ႈသၢႆၵေႃႈ မၼ်းၵႆႉပဵၼ်လွင်ႈပႃႈ ဢႃႇယုဢီႇယုတ်ႈၵေႃႈယဝ်ႉ။ သင်ဝႃႈၵူၼ်းၸၢႆးလႆႈပဵၼ်ၽေး ၵူၼ်းမေးပိူၼ်ႈဢဝ်ၵႂႃႇ ဢၼ်ၼႆႉၵႆႉယဵၼ်ပဵၼ်မတုၵႃႇၼၢင်းယိင်း ဢမ်ႇၼၼ်ၵေႃႈ ပဵၼ်ၵူၼ်းတူၺ်းၵူၼ်းမွင်း ဢမ်ႇယၢၼ်တိင်ႇမႃးဢူဝ်ႇၵၢတ်ႇတႄႉၼေႃႈ။ ၼႆႉမၼ်းယိၼ်း ဢေႃႈ ၶိင်းၼႆႉဝႃႈ ႁင်းၵဝ်ၼႆႉ တၢင်းၵဝ်တေၵႂႃႇလႄႇမႄႈႁိူၼ်းၼႆႉ ဢီႈသင်ဝႃႈၼႆၼႆႉ ၶိင်းၼႆႉ ဝႃႈလၢင်းၵဝ်ၸႂ်ႈၸႂ်ႈဝႃႈ ႁင်းၵဝ်ၵေႃႈႁႃႉ ၵဝ်ၵိုတ်းထွမ်ႇလႆႈၵႂႃႇ မၼ်းထွမ်ႇထႅင်ႈၼေႃႈ။ ဝႃႈၵူၼ်းၶုၼ် ဝႃႈၵႃႈၶုၼ်လေႃးၼႃႇ ၵဵပ်းသၢင်ႈဝႆႉၼႂ်းၸႂ်ၶႄႇၶႃႈ သင်ဝႃႈမႄႈယိင်းလႄႈ ၵူတ်ႉပိူၼ်ႈ ၵူတ်ႉၽူဝ်ပိူၼ်ႈ ဢဝ်ၵႂႃႇယၢၼ်ႁိူၼ်း ဢၼ်ၼႆႉၵေႃႈ မဝ်ၶေႃးတႄႉၼႃႇဝႃႈ သႃႇတႃႇ ဢဝ်မဝ်ၶေႃး မဝ်ၶေႃးတႄႉၼႃႇဝႃႈ လၢႆထႃႈဝၼ်းသၢႆ သင်ဝႃႈႁဝ်းလႆႈၵူတ်ႉၽူဝ်ပိူၼ်ႈ ၼႂ်းပီဝၼ်းၼႃႈလႅင်း ဢပျတ်ႈဢမ်ႇတူၵ်းႁၢႆ တိူဝ်ႉႁင်းႁဝ်းယဝ်ႉ။ ၸွင်ႇဝႃႈ တွင်းၸေးၸေးတႃႉ ၸိူဝ်းဢၼ်မီးမဵဝ်း သတိလူဝ်ႇ သတိတူဝ်ၽႂ် ၶိင်ႇမၼ်းၶမ်ႈဝၼ်းၶိုၼ်းလၢႆထႃႈ သင်ဝႃႈပိူၼ်ႈလႆႈမႃးၵူတ်ႉဢဝ်ၵႂႃႇၼႆၵေႃႈ ဝူတ်ႈမၼ်းမဵဝ်း သင်ဝႃႈႁဝ်းၵႂႃႇၵႃႉတၢင်ႇယၢၼ်လၢႆထႃႈဝၼ်းပၢၼ် သင်ဢၼ်ၼၼ်ႉမဵဝ်းမဝ်ႇသိုဝ်ႈမဝ်ႇယူဝ်းၵေႃႈ ဢပျတ်ႈဢမ်ႇၵၢင်ယၢၼ်ႁဝ်း မႃးတိူဝ်ႉတူဝ်ႁင်းႁဝ်းယဝ်ႉ။ သမ်ႉမႃးၼႆ ၵဝ်တေမိူဝ်းတူၺ်းၼိူဝ်ႁိူၼ်းလႃႈ ပဵၼ်သင်ဢႃႈ ၶိင်းၼႆႉဝႃႈ ပီႈၼွင်ႉဢေႈၼႃႇ မၼ်းဢဝ်ၵၢၼ်ၶိုၼ်ႈၶူႈလႆႈ မိူဝ်ႈၵူၼ်းၼႆႉၼမ်ၼႃႇ မူၼ်ႉလူင်းၶဝ်ႈၵႂႃႇ ပေႃးမူၼ်ႉလူင်းၶဝ်ႈၵႂႃႇၼႆၵေႃႈ မႃးႁႃၼွင်ႉ ဢေႃႈ ၼႆႉႁႅင်းၶႃႈ ပီႈၼွင်ႉၶဝ်ႁႅင်းၶႃႈ ဢေႃႈ ႁဝ်းၶႃႈထွမ်ႇလိၵ်ႈ ဢေႃႈ လိၵ်ႈႁေႃး ဢေႃႈ ပိူၼ်ႈႁေႃးလိၵ်ႈၼႃႇ ၵေႃႈလႆႈၶဝ်ႈမိူဝ်းၼင်ႈလူၺ်ႈ ၼႆဝႃႈ မၼ်းၼႃႇ မူၼ်ႉလူင်းၶဝ်ႈၼႂ်း ၵမ်းၼႆႉ ပိူၼ်ႈထွမ်ႇလိၵ်ႈ မႃးၼႃႇ မႃးၼိူဝ်ၼႆႉၶႃႈ မႃးၼိူဝ်ၼႆႉၶႃႈ ယႃႇပေၼင်ႈတႂ်ႈၶႃႈ မႃးၼိူဝ်ၼႆႉၶႃႈ ပီႈၵူၼ်းၵႃႉၶဝ် မႃးႁႃ မႃးၶႃႈ မႃးၼင်ႈႁိမ်းၸႂ် တၢင်းလင်သေလႄႈၼႆၶႃႈၼႆႉ ၼႆ။ ဢေႃႈ ပေႃးဝႃႈၵႂႃႇထွမ်ႇလိၵ်ႈထွမ်ႇတြႃးၼႆႉ ပေႃးႁဝ်းၵႂႃႇႁႃပိူၼ်ႈၼႆ ပိူၼ်ႈႁွင်ႉႁဝ်းၶိုၼ်ႈတၢင်းၼိူဝ်လူင်ၼႆ ၶႂ်ႈၵႄႈဝႆႉမႂ်း။ ၵေႃႈထွမ်ႇလႆႈၶိင်းၼႆႉ ႁွႆးၵမ်းၵွႆႈၵႂႃႇမိူဝ်းႁိူၼ်း ႁိူၼ်းမႄႈႁိူၼ်းငၢၼ်းၶဝ်ၼႃႇ။ မၼ်းဢဝ်သုတ်ႉၶဝ်ႈၵႂႃႇထႅင်ႈဝႆႉ ၸီႇလီႇႁႅမ်ႁေႃးၼၼ်ႉၼေႃႈ။ ၵႃႇမေႇသု သင်ဝႃႈပႆႇႁူႉလႆႈလဵၼ်ႈပဵၼ်ၵႂႃႇဝၼ်းသၢႆ သင်ဢၼ်ၼၼ်ႉပဵၼ်ၼႃႈၵွၼ်းၵႅၼ်ႇလိပ်းဝႃႈတၢႆၸၢင်ႈထိုၵ်ႇ ပေႃးပဵၼ်ၵူၼ်းမႃးမဝ်ႇသႂ်ႇယႃႈ ပဵၼ်ၵူၼ်းဢမ်ႇ ပဵၼ်ၵူၼ်းဢမ်ႇမီးလွင်ႈဢႅင်ႇၵႃႇၽူႈယၢၵ်ႈၵေႃႈဝႃႈ ဢမ်ႇမီးလွင်ႈဢႅင်ႇၵႃႇၵူၼ်းၸၢႆး ၵႆႉယူႇယၢၵ်ႈဢမ်ႇသႃႇလႃႇလႃႇ ပဵၼ်ၵူၼ်းၵႅၼ်ႇၵွႆၺႃးၼေႃႈ။ ဢေႃႈ ၼေႃႈ မၼ်းၸဝ်ႈဝၢင်းၵဝ်ၵွႆးလူင်ၼႆႉ ဢၢႆႈၶဵဝ်မႃး မၼ်းတူၺ်းၼႂ်းၽိုၼ်ၼႆႉႁူဝ်လူင် ပေႃးပဵၼ်ၼႆတႄႉ ၵဝ်တေပၵ်းၸႂ်ထွမ်ႇတူၺ်းလႃႈ ၼႆဝႃႈၼႆ။ မၼ်းၵေႃႈထွမ်ႇတင်းၶိုၼ်း တိုၼ်ႇၵႂႃႇၵႂႃႇၼၼ်ႉၼႆႉ ထွမ်ႇၼိုင်ႈ ထွမ်ႇၼိုင်ႈမႃးၸႂ် ၼိုင်ႈထွမ်ႇမိူဝ်းၼႃႈၸႂ် ထွမ်ႇၵၢင်ၶိုၼ်း ပေႃးတေႃႇၵၢင်ၼႂ်ဝႃႈ။ ၵမ်းၼႆႉ ၽီၶဝ်ၼၼ်ႉ မိူဝ်ႈမၼ်းၵႂႃႇၼၼ်ႉ ၽီၶဝ်ဝႃႈ ႁဝ်းဢဝ်ငိုၼ်းဢဝ်ၶမ်းသူင်ႇႁေ ပေႃးၵႂႃႇၵဝ်းမီးႁိူၼ်းပိူၼ်ႈၼႆ မၼ်းတိုၵ်ႉႁဵတ်းၵႃႉ ၵႃႉထူဝ်ႇၶၢႆမၢၼ် မၼ်းႁဵတ်းၵၢၼ်မိူဝ်ႈၵေႃႈ ပေႃးမၼ်းၵႂႃႇၸိူၵ်ႈၼၢႆးႁိူၼ်းႁွင်ႇတႄႉ ႁဝ်းလူဝ်ႇဢဝ်ၶမ်းဢဝ်ငိုၼ်းဢဝ်သူင်ႇပႅတ်ႈႁေ ၼႆဝႃႈ။ ၽီၶဝ်မႃးသူင်ႇပႅတ်ႈႁေဢေႃႈ။ ၵမ်းၼၼ်ႉ မၼ်းဢဝ်ထွမ်ႇလိၵ်ႈတင်းၶိုၼ်း ႁိူၼ်းၼၼ်ႉ မၼ်းမိူဝ်းၼႃႇ ထွမ်ႇၵၢင်ၶိုၼ်း တင်းၶိုၼ်းၵၢင်ႁူဝ်ၶမ်ႈ ပေႃးတေႃႇၵၢင်ၼႂ်ၼေႃႈ။ ၵမ်းၼၼ်ႉ ၽီသမ်ႉဝႃႈ ၽီလဵဝ် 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 ဢဝ်မႃးပၼ်မၼ်းၶိုၼ်းလႄႈ ဢဝ်မႃးသႂ်ႇဝႆႉတီႈၵဝ်ၶိုၼ်းလႄႈ ၵႃႈပဵၼ်ငိုၼ်းၶမ်း မၼ်းပိူၼ်ႈၵိၼ်ၸၢႆႇၼၼ်ႉ ဢၼ်ပိူၼ်ႈတၢႆၵႂႃႇၼၼ်ႉ ဢဝ်ပိူၼ်ႈၽင်ဝႆႉၼႂ်းလိၼ်ၼၼ်ႉ ပိူၼ်ႈၵိၼ်ယူႇၼၼ်ႉ ဢဝ်မႃးၵွၵ်ႇဝႆႉပၼ်မၼ်းၼမ်ၼမ်လႄႈ မႃးၵွၵ်ႇဝႆႉၼမ်ၼမ်လႄႈ ႁဝ်းၽိတ်းယဝ်ႉ ႁဝ်းၽိတ်းယဝ်ႉၼႆ ၽီဢမ်ႇသေႃးၵၼ်ဢွၵ်ႇမႃး။ ငိုၼ်းၶမ်းၸပ်းပထႃး ၸပ်းပထႄး ဢၼ်ပိူၼ်ႈၸဝ်ႈတၢႆၵႂႃႇလႄႈ ပိူၼ်ႈၵိၼ်ၸၢႆႇၼၼ်ႉ မႃးဝႆႉၼႂ်းလိၼ်ၼၼ်ႉၼေႃႈ ၶိုၼ်းတေႃႇမႃးဝႆႉၵွင်ဝႆႉၵႃႈထိုင်ၵႂႃႇလႆႈ ဢလူဝ်ႇ ပဵၼ်ငိုၼ်းပဵၼ်ၶမ်းလၢႆလၢႆ။ ၽိူဝ်ႇမိူဝ်ႈလႅင်းမႃးၵမ်းၼႆႉ ဢေႃႈ မၼ်းၼင်ႇမိူဝ်ႈဝႃႈ ယႃႇၽူမ်ႇမိူဝ်းၶႃႈ ယႃႇၽူမ်ႇမိူဝ်းၶႃႈ ႁဝ်းၶႃႈတေသတ်ႉထႃႇၸႃႇၵ လဵင်ႉၶဝ်ႈလဵင်ႉၽၵ်းႁႂ်ႈၵွၼ်ႇဢေႃႈ ၼႆဝႃႈ။ ဢေႃႈ ပေႃးထွမ်ႇလိၵ်ႈၼႆႉ ပိူၼ်ႈလဵင်ႉပႃးၶဝ်ထႅင်ႈၼွႆႉ ပိူၼ်ႈႁဵတ်းပွႆးလိၵ်ႈၼႆႉ ၵဵဝ်ႇတႄႉလူင် ပိူၼ်ႈတေမႃးႁူမႃးၸႂ်ဢမ်ႇၵႃး မိူဝ်ႈလႅင်းမႃး ပိူၼ်ႈလဵင်ႉၶဝ်ႈ ၶဝ်ႈၵမ်ႇလႆႈမိူဝ်ႈၵႄႈၼႆႉ မႃးၼႆႉ ၵိၼ်ၶႂ်ႈငၢမ်းမႃး ၽိူဝ်ႇမႃးလွမ်တူၺ်းငိုၼ်းတူၺ်းၶမ်း ၵွင်ႈ ပွင်ႇသဵင်ၼေႃႈ။ ဢေႃႈလူး ဢၵျွင်းဝႃႈ ပေႃးထွမ်ႇတြႃးၼႆ ငိုၼ်းၵေႃႈမႃး ၶမ်းၵေႃႈတဝ်ႈ ႁႂ်ႈၵျႃႉတႄႉမႃး ၵျႃႉတႄႉမႃးၼႆ။ သိၼ်ၵႃႇမေႇသုၼႆႉ ပေႃးဝႃႈမၼ်းမႃးၼႆ မွၵ်ႈၵႃႈၼႆႉၼေႃႈ ၼႆဝႃႈ။ ၶဝ်မႃးၽီမႃးမႃး ငိုၼ်းၵေႃႈ မၼ်းတိုၼ်းႁႃငၢႆႈဝႆႉၵမ်းလဵဝ်ဢႃႈ တၵႃႇၶဝ်ဝႃႈၼေႃႈ။ မၼ်းတိုၼ်းႁႃသူၼ်ႁႃမၢၼ်ဝႆႉၵမ်းလဵဝ်လႄႈ တွင်းၽြႃးပဵၼ်ၸဝ်ႈႁေႃးဝႆႉဝႃႈ ယႃႇပေပိူင်ႈ ယႃႇပေၽႅၵ်ႇ ယႃႇပေတႅၵ်ႇ ယႃႇပေၸႅတ်ႈ ယႃႇပေဝတ်ႉပႅတ်ႈ ဢဝ်ၼႆႉႁႂ်ႈဢဝ်လီလီ ႁဝ်းတႅတ်ႈတႅတ်ႈၸၢင်ႇၸၢင်ႇ ႁင်းၽႂ်ႁင်းမၼ်း တၢင်ႇဝႆႉၶီႈမွမ်ႇၸွမ်ႁူဝ် တူဝ်ႁဝ်းၵေႃႈ ၸွင်ႇလႆႈပိုင်ႈဢိင်ၵႂႃႇ ဝၼ်းတႃႇမိူဝ်းၼႃႈ။ သိၼ်ႁႃႈၼႆႉ ၵတ်ႉၶွင်ႇဢွင်ႇယမ်တႄႉတႄႉယဝ်ႉၼႆ ၽြႃးပဵၼ်ၸဝ်ႈသင်ႇသွၼ်သုင်းမႃး ႁေႃးပၼ်ႁဝ်းသြႃႇတၵႃႇ ဢွၼ်ၵၼ်မၢတ်ႈ ဢွၼ်ၵၼ်တွင်း ႁင်းၽႂ်ႁင်းမၼ်းသေၵမ်းလူၺ်ႈတႃႉ။ သိၼ်ႁႃႈမျၢတ်ႈၼႃႇဝႃႈ။ ၼမေႃး တသ်ႉသ ၽၵဝတေႃး ဢရႁ မႃးလႅဝ် 10 ထႅဝ်ပၢႆမိုဝ်း ၶိင်းႁဝ်း ဢဝ်မိုၼ်ႇႁဵဝ်ပဝ်ႇ ၵေႃႈႁွမ်မႃးယဵၼ် တွင်းၵႅၼ်ႇၵတေႃး တရႆႉယေႃးၸူး ၵေႃႈမွၼ်းမျၢတ်ႈမုၼ်ႁိူင်းပုတ်ႉထႃႇ 10 ၼိဝ်ႉႁဵတ်းၼင်လွၵ်ႇယႃႈ ႁႃႈၼိဝ်ႉႁဵတ်းတၢၵ်ႇမွၵ်ႇ မေႃဢဝ်တူဝ်ၶူပ်းမေႃဝႆႈ ၸင်ႇလႆႈပူႇၸႃႇ ၵႂၢမ်းဝႆႈၽြႃးယဝ်ႉ။ ၶႃႈၸွင်ႇဢိင်ၵုင်ႇၽုင်းတေႃႇ ၽုၵ်ႇထေႃးၸိၼ်ႇယႃႇ ၵႅၼ်ႇၸဝ်ႈၽၵဝႃႇၸွမ်ၸၢႆး ဢိင်ၽႅင်တၵ်ႉသႅင်လၢင်း ဢထႄးသႅင်လၢဝ် ယွၼ်းဢယၼ်ႇတၢင်းၽၢၼ်မိူင်းၵူၼ်း ၵေႃႈၵႅၼ်ႇၵွႆဝႆႉ ယႃႇၵိတ်ႇယႃႇၶွင်ႈ ၸွင်ႇဝႃႈ ယၢမ်းမႃးလဵဝ် မိုဝ်းၶဝ်ႈမိူၼ်တင်းႁဵဝ်မေႃ တူဝ်ၵႂၢမ်းၵိူင်းဝႆႉ တင်းသႅင်လၢဝ် ၽြႃးယွတ်ႈၸွမ်ၸၢႆးၽၵဝႃႇ မိူဝ်ႈၼႆႉဝၼ်းၼႆႉ ၶႃႈၸွင်ႇၶူပ်းမေႃဝႆႈ ပူႇၸႃႇၵႂၢမ်းဝႆႈသႃႇထု ၵႂၢမ်းၵူမ်ႈတူဝ်ၸူးယဝ်ႉ။ လိူဝ်သေၼႆႉ ပႆႇၵႃႈၶူပ်းဝႆႈ တြႃးသပ်ႉပိင်ႇၺု ၵႅၼ်ႇၸဝ်ႈပုတ်ႉထ သွၼ်ႁေႃး ဢၽိထမ်ႇမႃႇ 20,000 ပၢႆ 42,000 ဝိၼယ 20,000 ပၢႆႁဵင် ဢၽိတၵေႃး 20,000 ပၢႆႁဵင် ၵျၢမ်းမႃးၶမ်း 84,000 ပႃးမဝ်ႇၵၢတ်ႇ ၶႃႈၸၵ်းဢိင်ၽႅင် ၵျၢမ်းၽေးၵေႃႈ ၵၼ်ႇတေႃး မျၢတ်ႈတြႃးလၢႆမူႇ မိူဝ်ႈၼႆႉ ၶႃႈၸွင်ႇၶူပ်းမေႃဝႆႈ ဢေႃႈ သူႇႁိမ်းတႂ်ႈၽိုၼ်ၶမ်း ၵႂၢမ်းၵူမ်ႈတူဝ်တမ်း လိူဝ်သေၼႆႉ ပႆႇၵႃႈၵၼ်ႇတေႃး ပႃးထႅင်ႈ ဢရိယသင်ႇၶႃႇ ၽြႃးယွတ်ႈၸဝ်ႈ ၽိၵ်ႉၶု ရႁၢၼ်းယဝ်ႉ ၸဝ်ႈဢၼ်ယၢၼ်ၼႃႇသေ 100 သွၼ်သဝ်းၵေႃႈ မိူဝ်းထိုင်ဝဵင်းၶမ်းၽူႇၼိပ်ႉပၢၼ်ႇ လႆႈၽူႈလႆႈမၵ်ႉ ၶႃႈတပႄး ဢိင်ၽႅင်တၵ်ႉသႅင် ၽုင်းဢီႇၽုင်းလီတၼ်းၶေႃးၵေႃႈ ၵႂၢမ်းထေႃးၶူပ်းတေႃႇၵၢၼ်လႄႈ ဝူၼ်ႉၼႃႇ ၸွင်ႇဝႃႈ ၶႃႈတမႃးၵၼ်ႇတေႃး သင်ႇၶႃႇလၢႆၸဝ်ႈလၢႆပႃး သမ်ႉထႅင်ႈ မႃႇတႃႇပိတႃႇ ၽြႃးယွတ်ႈၸဝ်ႈလၢႆထႃႈသွင်ပႃး ၵႃႈယင်းဢိင် ၸမ်မုၼ်ၼမ်လႃႇ ၽေးၵေးၸူးမူၵ်ႉတူဝ်တႃႇလႄႈ ၵၼ်ႇတေႃးပေႃႈဢေႃႈမႄႈ ၵမ်းၼိုင်ႈလူးၵွၼ်ႇ။ လိူဝ်သေၼၼ်ႉ သြႃႇသမ်ႇမႃႇပၢၼ်ႇ သွၼ်ပၼ် ပေႃးႁၼ်ပေႃးလႅင်းၵေႃႈ လွင်ႈတြႃးမႅတ်ႉတႃႇ ၶႃႈတင်း 10 ၼိဝ်ႉ ဢေႃးၵႃႇပၼႃႇမႃႇ ၶူဝ်ၵူမ်ႈပိုင်ႈႁူမ်ႈ သြႃႇသမ်ႇမႃႇယဝ်ႉ။ လိူဝ်သေၼႆႉ ပႆႇၵႃႈၵိုၵ်းပႃးထႅင်ႈ သူႇရႃႇသတိ ၽြႃးယွတ်ႈၶၸမ်ႉ မွၵ်ႇၶေႃးပိင်ႇၺႃႇ 12 ၶႅၼ်းတေႃႇမႃးၸႃႇ သၵမ်ႇပွႆးထမ်ႇ ၶမ်လႅင်သႅင်လၢဝ် ၽြႃးႁေႃးၵျႃႇ ယႃႇမီးမွင်ထၢတ်ႈ ဝွတ်ႈလႅင်းႁွတ်ႈမိူဝ်းၼႃႈလီယဝ်ႉ။ မိူဝ်ႈၼႆႉ ၶဝ်ႈပဵၼ်လိူၼ်လီဝၼ်းၵွင် ယၢမ်းၽွင်းၶဝ်ႈမႃးထွင်ႈလိူၼ်မႂ်ႇ လိူၼ်သၢမ်ၽႃႉပၢႆးၼႂ်း လိူၼ်ၵမ်တႆးပၢႆးၼွၵ်ႈ မႂ်ႇၸိုၼ်ႈလႆႈသၢမ်ၶမ်ႈတႄႉ ၼင်ႇဝႆႉၽႂ်ၸိုၼ်ႈၸၢင်ႇ မႂ်ႇၸမ်ၶႆႈလႅင်းမႃးယဝ်ႉ။ ၶႃႈၵေႃႈ ဢိင်ၵုင်ႇပုတ်ႉထ ထမ်ႇမ သင်ႇၶႃႇ မႃႇတႃႇပိတႃႇ ၸရိယႃႇ ၵႅၼ်ႇၸဝ်ႈ ဢေႇၽႂ်ယမ်ၵေႃႈ ဢဝ်ဢတင်းထႃႇ သြႃႇသမ်ႇမႃႇပႃး ဢၼ်မေႃၼႄမေႃသွၼ် လႃးလႃးမႃး တၢင်ႇသႂ်ႇၸိုဝ်ႈၵူႈလႄႈ ၵၼ်ႇတေႃးဝႆႉ တင်းသဵင်ႈလႄႈတႃႉ။ ၼင်ႇဢၼ်သေထေႃးလႄႈ ၸေႃးၸေႇတၼႃႇ ၸဝ်ႈတႃႇၼ ယိင်းၸၢႆးႁဝ်းၶဝ် ၶတ်းၸႂ်ၵျေႃႇၵျႃႇ ပၢင်မႃးႁေႃးပၼ်ၼၼ်ႉ မၢၼ်ႇတၢပ်ႈတႄႉ သွင်ယၢမ်းၽွင်းရတၼ်ႇ ၵႂၢမ်းသူဝ်ႇမႅတ်ႉတႃႇ ႁႂ်ႈပဵၼ်တီႈလူႇတီႈဝႆႈ တီႈထွမ်ႇတီႈမၢတ်ႈ တီႈလၢတ်ႈတီႈထွမ်ႇတီႈၸႅင်ႈ ႁႂ်ႈပေႃးႁူႉႁၼ်ထႅင်ႈသေ ၵႄႈၵႂၢမ်းလိၵ်ႈၵႂၢမ်းထမ်း ႁဝ်းၵေႃႈလႆႈဢိင်ၵုင်ႇၽုင်ႇတေႃႇႁၼ်ဢေႃႈ ၽြႃးယွတ်ႈၸဝ်ႈလၢႆထႃႇမုၼ်ႁိူင်း ဢိင်ဢၽႅင်တၵ်ႉသႅင်လၢင်းထႄး မူၵ်ႉတူဝ်ၵိူင်းတၢင်ႇၵဝ်ႈ ၵၼ်ႇတေႃးၽြႃးတြႃးသင်ႇၶႃႇ သြႃႇၸဝ်ႈတင်းသဵင်ႈလႄႈတႃႉ တဵမ်ယိင်းတဵမ်ၸၢႆး ၶိင်းၼၢႆးဢႃႇဢဝ်ႁဝ်းၶဝ် ႁႂ်ႈလႆႈဢွၼ်ၵၼ်တွင်းယိၼ်းယိၼ်းသႅင်တြႃး ယိူၼ်ႉယိူၼ်ႉလိူင်ႈယိူၼ်ႉ လိူင်ႈယိူင်ႈလိူၼ်ပိူင်းတႆးထွင်ႇ ထုၼ်ႇၼုမ်ႇၵေႃႈ ၼုမ်ႇထွမ်ႇၵေႃႈႁူႉ ထဝ်ႈထွမ်ႇၵေႃႈႁူႉ ဝတ်ႉထုသၵ်ႉသေႇတႄႉၼႃႇဝႃႈ ပေႃးပွင်ႇၸႂ်ၵႃႈယိင်းၸၢႆး တဵမ်ၼုမ်ႇတဵမ်ထဝ်ႈ ၸဝ်ႈၶႃႈလႆႈမႃးၽႅဝ်ဢွတ်ႇၼႃႈထမ်ႇမ ယုင်ႈမိူဝ်ႈၼႆႉ ဝႃႈမႃးသွပ်ႇမႃးပွင်ႇၽႅဝ်ထွင်ႇ ဢွၼ်ၵၼ်မႃးယွၼ်းလိၼ်းသႅင်တြႃး ၵႅၼ်ႇႁေႃပွင်ဝၢၼ်ႇၶျွတ်ႈဢူးၵွၼ်ႇ ဢွၼ်ၵၼ်မႄးတူဝ် ပေႃးသႂ်မႄးၸႂ် ပေႃးလႅင်းၼေႃႈ ၶုၼ်ပႅင်းၼၢင်းသိၼ် ၶုၼ်သိၼ်ၼၢင်းထမ်း ၵႃႈလႆႈၵျေႃႇပွင်ထွမ်ႇၵႂႃႇ ႁဝ်းၵေႃႈႁေႃးပၼ် ႁႂ်ႈပဵၼ်ၵုသူဝ်ႇ တဵမ်ၼုမ်ႇတဵမ်သၢဝ်း တဵမ်ၼုမ်ႇတဵမ်ထဝ်ႈလႄႈ တဵမ်ၸဝ်ႈတၶႃႇယိင်းၸၢႆး တီႈဝႆႉသေလႅင်းၵဝ်ႇ ဢၼ်တွၼ်ႈၼိုင်ႈ တီႈၼႃႇဝႃႈ သေၶျႃႇၵိုတ်းဝၢင်း တီႈၼႆႈ ဢဝ်ပဵၼ်တွႆႇပၢင်ပွႆးတြႃး ၵႂႃႇၼႄတၢင်းလႆႈၸႅင်ႈလူးၵွၼ်ႇ။ ပေႃးတေႁေႃးဢဝ်ၵႂၢမ်းၶိူဝ်းၸိူဝ်း ဢၼ်မိူၼ်လႅင်ၵႃႇၸရီႇႁေမႃး ႁဵတ်းမႃးဝႆႉဢွၼ်တၢင်းယၢဝ်းၼႃႇ ၵွႆးၵႃႈ ဝႆႉသေလႅင်ၵဝ်ႇ ဢၼ်တွၼ်ႈၼိုင်ႈ ၶႂ်ႈဢဝ်ပဵၼ်ၶေႃႈ ႁဵတ်းၼင်ႇၼမ်ႉလွတ်ႈတေႃႇသီႇတႃႇ တူဝ်ဝၢင်းၵၢင်လိၼ် ၽႂ်ၶႂ်ႈယိၼ်းဢလွင်းၵေႃႈ ပႂ်ႉတွင်းထႅင်ႈၶႃႈၼႃႇ တေမႃးလူၺ်ႈတႃႇမုၼ်ၼေႃႈ။ တၵႃႇယိင်းၸၢႆး ၶိင်းၼၢႆးႁဝ်းၶဝ် ၵေႃႉၵေႃႉၵူႈၵေႃႉ ၵၢမ်ႇၵေႃႈလီ မုၼ်ၵေႃႈသုင် ၼႂ်းၵဵင်းတုင်ႁဝ်း တင်းမူတ်းတင်းသဵင်ႈ ပတ်းပိုၼ်ႉ ႁူဝ်တေႃႇႁၢင် ၵၢင်တေႃႇႁိမ်း ဝၼ်းတူၵ်းတေႃႇတၢင်းဢွၵ်ႇ တၢင်းႁွင်ႇတေႃႇတၢင်းၸၢၼ်း ၽူႈထုၵ်ႇတၢၼ်း ၽူႈထုၵ်ႇလူႇ ပိူဝ်ႈၽူႈထုၵ်ႇလူႇ ၽူႈထုၵ်ႇထွမ်ႇ ၽူႈထုၵ်ႇယိၼ်း ၼမ်ႉလိၼ်ၵႂၢမ်းၶမ်း ၽြႃးပဵၼ်ၸဝ်ႈ သုၵ်ႈႁူမႄးၸႂ် ၼႆဝႃႈ။ မဵဝ်းၵႃႈတြႃးၼႆႉ မၼ်းတေမႃးတၢင်းႁူဝ် တၢင်းၵွႆႇၵေႃႈ မႃးၵႃႈၼႂ်းၸႂ်။ ပေႃးမႃးတၢင်းၸႂ်လႄႈ ႁဝ်းပွင်ႇၸႂ်ႁဝ်းၼႆႉ မၼ်းပဵၼ်တြႃးသွၼ်ႁူသွၼ်ၸႂ်ႁဝ်း လႆႈထွတ်ႈမျၢတ်ႈၵႂႃႇ ဝၼ်းတႃႇမိူဝ်းၼႃႈ ၼႆဝႃႈ။ ၵူၼ်းႁဝ်းၼႆႉ ဢၼ်တုၵ်ႉၶ တုၵ်ႉၶယွၼ်ႉသင်လႃႇၼႆ တုၵ်ႉၶပိူဝ်ႈဝႃႈ လေႃႇႁဵတ်း လေႃႇႁႃ လေႃႇပွင် လေႃႇၶတ်း သၢင်ႈႁၢင်ႈႁႅၼ်း ၵၢၼ်ၵူႈသမ်ႇသမ်ႇ ၵူႈပိူင်ပိူင်ၼၼ်ႉ ဢဝ်ပဵၼ်တင်းတုၵ်ႉၶသင်ႇသႃႇရ ဢမ်ႇၸၢင်ႈပူၼ်ႉလႆႈႁေပွၵ်ႈယဝ်ႉၼႆ။ ပေႃးၵႆႉထွမ်ႇတြႃး ၵျူဝ်းလႆႈမႃးပၼ်ႁဝ်း ပွင်ႇႁူလႅင်းၸႂ် ဢၼ်လႂ်ၵေႃႈႁဝ်း ဢၼ်ဢမ်ႇလီၼၼ်ႉ ႁဝ်းလူဝ်ႇလႆႈဝႄႈ၊ ဢၼ်လီၼၼ်ႉ ႁဝ်းလူဝ်ႇဝႄႈ ယူႇလႆႈၵႄႈၼႂ်းၵုသူဝ်ႇသွင် တင်းမူတ်းတင်းသဵင်ႈၼႆၼေႃႈ။ တွင်းဝႃႈ ဢၼ်ပိူၼ်ႈႁေႃးမႃးၼၼ်ႉ ဢွၼ်ၵၼ်ပူၼ်ႉသေ ၼမ်ႉသီႇမႄႈၵိၼ်ၵူၼ်း၊ ဢွၼ်ၵၼ်ယၢၼ်သေ ၶၢင်ႇၼွင်ႁူၼ်းၵိၼ် ၶၢင်ႇၼွင်ႁူၼ်းၵိၼ်ၸၢင်ႈၼႆၼေႃႈ။ ၵွၼ်ႇလႆႈႁဵတ်းလႆႈသၢင်ႈမႃး လႆႈၵိၼ်ၸၢင်ႈၵိၼ် သတ်ႉတဝႃႇ တၢင်းဝူၺ်ႇၼေႇ တင်းမူတ်းတင်းသဵင်ႈၼၼ်ႉ ၼမ်ႉသီႇမႄႈဝႃႈၼၼ်ႉ ဢွၼ်ၵၼ်ႁႂ်ႈလႆႈမူၼ်ႈလွတ်ႈပွတ်ႈ မူၼ်ႈလႆႈပူၼ်ႉလႆႈၼႆဝႃႈ မူၼ်ႈလွတ်ႈပူၼ်ႉလႆႈၼႆဝႃႈ။ ၵူၼ်းႁဝ်းၼႆႉ မၼ်းယူႇလႆႈသၢမ်တႃႇၵူၺ်းၼႃႇ၊ မၼ်းယူႇလႆႈလၢႆတႃႇလူးၼေႃႈ။ မၼ်းယူႇလႆႈသၢမ်တႃႇၵူၺ်းဢႃႈ၊ ႁဵတ်းႁိုဝ်ၵေႃႈ မၼ်းပူၼ်ႉလႆႈၼႃႇ ၵႃႈတင်းသၢမ်တႃႇ၊ တႃႇၸၢမ်ႇ တႃႇၶၢမ်ႇ တႃႇလွတ်ႈၵေႃႈ ပိူၼ်ႈၼႆၼႄႇ ႁႂ်ႈပေႃးပွင်ႇၸႂ်ၽႂ်မၼ်း။ ပေႃးတေယူႇလႆႈ လေႃးၵသင်ႇၶႃႇရၼႆႉ မၼ်းပူၼ်ႉႁႂ်ႈပွၵ်ႈယဝ်ႉ၊ တႃႇလွတ်ႈမၼ်းလႆႈႁႂ်ႈပွၵ်ႈယဝ်ႉၼေႃႈ။ ၸင်ႇဝႃႈ ဢွၼ်ၵၼ်ၵျၢင်ႉလီ ၵမ်လီ မႄးတူဝ်မႄးၸႂ်ၽႂ်မၼ်း ႁဵတ်းတႃႇၼ ႁဵတ်းသီႇလ ႁဵတ်းသမထ ႁဵတ်းၽႃႇဝၼႃႇၼႆႉ တႃႇလွတ်ႈၼၼ်ႉ မၼ်းၸင်ႇလႆႈလွတ်ႈလႆႈယဝ်ႉဢႃႈ။ တႃႇၶၢမ်ႇလႄႈ တႃႇၸၢမ်ႇၼႆႉ မီးယူႇၵူႈၶမ်ႈၵူႈၼႂ်ၵူႈဝၼ်းတႄႉတႄႉယဝ်ႉဢႃႈ။ တႃႇၸၢမ်ႇၼၼ်ႉ ႁဵတ်းၵၢၼ်တႃႇၼ သီႇလ သမထ ၵုသူဝ်ႇၼၼ်ႉ ပဵၼ်တႃႇၸၢမ်ႇယဝ်ႉ။ တႃႇၶၢမ်ႇၼၼ်ႉ ႁဝ်းႁဵတ်းဢၵုသူဝ်ႇ ဢၼ်ႁဝ်းလူႇၵွႆးႁဝ်း ပိူၼ်ႈပေႃးလူႇၼမ်ၼၼ်ႉ ပိူၼ်ႈပဵၼ်ၼမ်ႉတႃလႆ မႆႈမႆႈႁွင်ႉႁွင်ႉၼၼ်ႉ ဢၼ်ပိူၼ်ႈဢမ်ႇသႃႇၼၼ်ႉ ႁဝ်းသမ်ႉၵႂႃႇဢဝ်မႃးၼၼ်ႉ မၼ်းပဵၼ်တႃႇၶၢမ်ႇယဝ်ႉၼႆလႄႈ ၼႂ်းၵၢၼ်ၶၢမ်ႇၸိူဝ်းၼၼ်ႉတႄႉ ဢႃႇသဝ ၼမ်ႉသီႇမႄႈၼႆႉၼႃႇၼေႃႈ။ ၽဝေႃးၶ ၵႃႇမေႃးၶ ဢဝိၸ်ႉၸေႃးၶ ဢတိတ်ႉထေႃးၶ ၼႆႉၼႃႇ ၼမ်ႉသီႇမႄႈ ပၼ်မႄႈၵိၼ်ၵူၼ်းၼႃႇ ယူႇၼႂ်းဢူင်ၼုင်ႈ ဢူင်ၼုင်ႈ ဢူင်ၼူၵႅၼ်ႇ ဢူၼ်ႁွၼ်း ၸၢင်ႈၶမ်ၵိုတ်းၼၼ်ႉၼႃႇ ၸင်ႇဝႃႈမၼ်းၸၢင်ႈပူၼ်ႉလႆႈၼေႃႈ။ ၵႃႇမေႃးၶ ပဵၼ်ၵႃႇမၵိလေႇသႃႇ ၵဝ်ႁၵ်ႉမႂ်း မႂ်းႁၵ်ႉၵဝ် ၵဝ်ၸူမ်းမႂ်း မႂ်းၸူမ်းၵဝ် ၵဝ်ဢဝ်မႂ်း မႂ်းဢဝ်ၵဝ် ၵဝ်သိုဝ်ႉမႂ်းလႅၵ်ႈ ၵဝ်သိုဝ်ႉမႂ်းၶၢႆ ၼၼ်ႉပဵၼ်ၼႂ်းၵႃႇမၵိလေႇသႃႇ တင်းမူတ်းတင်းသဵင်ႈ။ ၽဝေႃးၶ ႁဝ်းတိုၵ်ႉၵိူတ်ႇပဵၼ်ၵူၼ်းမႃး ပေႃးႁဝ်းပဵၼ်ၵူၼ်းလီ ၽီမျၢတ်ႈႁဝ်းတႄႉ ယင်းၵျႃႉယူႇၼေႃႈ။ ႁဝ်းပဵၼ်ၵူၼ်းမႃး သမ်ႉဢမ်ႇႁူႉၽြႃး ဢမ်ႇႁူႉတြႃး ဢမ်ႇႁူႉသင်ႇၶႃႇ ဢမ်ႇႁူႉတႃႇၵိၼ်တႃႇလူႇ တႃႇထပ်ႈတႃႇၼ သီႇတႃႉၼႆ ႁဝ်းမီးၵေႃႈ ဢဝ်လိုမ်းၵိၼ်လိုမ်းလူႇပႅတ်ႈႁေလႄႈ ဝႆႉၵွင်ၵွင်ၵေႃႇၵေႃႇၵေႃႈ ဢမ်ႇပျေႃႇၵႃႈႁိုဝ်မၼ်းယဝ်ႉၼႆၼေႃႈ။ ၼၼ်ႉၼႃႇ လွင်ႈလႆႈ ၵၢၼ်လေႃးၽၼၼ်ႉၼႃႇ။ ၸင်ႇဝႃႈ ၵမ်းၼႆႉ ၵႂႃႇၵႃႇမေႃးၶ ၽဝေႃးၶၼႆႉ ပေႃးဝႃႈႁဝ်းၵိူတ်ႇပဵၼ်ၵူၼ်းမႃးၼႆ ယူႇၼႂ်းလေႃးၽၵမ်ႈၼမ်လူး။ ၵမ်းၼႆႉ ၵႃႇဢဝိၵ်ႉၸေႃးၶၼႆႉ ၵူႈဝႃႈယူႇဢဝိၵ်ႉၸႃႇသေလႄႈ သုမ်ႇၵုမ်ငုမ်းတၼ်ဝႆႉလႄႈ ယူႇၼႂ်းသင်ႇၶႃႇရ တင်းမူတ်းတင်းသဵင်ႈဢႃႈဝႃႈၼေႃႈ။ ဢတိတ်ႉထေႃးၶ မိူၼ်ၼင်ႇၾႆးမႆႈယၢမ်းၼႃႇ ၽလိုၵ်ႉၼႆႉ ၽုတ်းဢွၵ်ႇမူတ်း ပႃးမႆႈလူင်းမႆႈ ပဵၼ်ၵမ်းပဵၼ်ၵမ်းၼႆ။ ၼႂ်းၵႃႈၼမ်ႉသီႇမႄႈၼၼ်ႉ ယူႇၼႂ်းၵႄႈမၼ်း ဢူဝ်ႈသေႇသေႇလႄႈ ဢမ်ႇတၢင်ႇလႆႈၼိပ်ႉပၢၼ်ႇမိူင်းၶမ်းႁေ ပေႃး ပွၵ်ႈၼႆ တႃႇလွတ်ႈၼၼ်ႉ မၼ်းထိုင်လႆႈၼႃႇ၊ မၼ်းလူဝ်ႇလႆႈတႃႇၸၢမ်ႇ လႆႈတႃႇၶၢမ်ႇဝႆႉၼႆလႄႈ ပုၼ်ႈၸဝ်ႈဝႃႈ ႁဝ်းၵူၺ်းၼႃႇ တႄႇမိူဝ်ႈပၢၼ်ဢလွင်းၶဝ်ၸဝ်ႈ ၽႄႉထၢတ်ႈပႃႇရမီႇမႃး ယွၼ်းပဵၼ်ၽြႃးၼၼ်ႉ မၼ်းငၢႆႈငၢႆႈလူး၊ သၢင်ႈမႃးႁဵတ်းမႃး ဢမ်ႇၸႂ်ႈဝႃႈ ပဵၼ်တီႈမိူဝ်ႈၼႆႉ မိူဝ်ႈၽုၵ်ႈၵမ်းလဵဝ်လူး။ ၵၢၼ်တၢင်းလီၼႆႉ မၼ်းတေႁဵတ်းဢဝ်လွႆးလွႆး ပုၼ်ႈၸၢမ်ႇ မိူၼ်ၸိူင်ႉပိူၼ်ႈၽုၵ်ႇၽၵ်းၼွႆးၼႆႉ မၼ်းတေၽုၵ်ႇၼႂ်ၼႆႉ ၵိၼ်ၼႂ်ၽုၵ်ႈ ဢမ်ႇၸႂ်ႈဝႃႈၼေႃႈ။ ၽုၵ်ႇၼႂ်ၼႆႉ ၵိၼ်ၼႂ်ၽုၵ်ႈ ဢမ်ႇၸႂ်ႈ။ ၵၢၼ်တၢင်းလီၼႆႉ ႁဵတ်းဢဝ်လွႆးလွႆး မၼ်းၸင်ႇၵွႆႈလႆႈယဝ်ႉ ဝႃႈတၵႃႇႁဝ်းၶဝ်ဝႃႈၼေႃႈ။ ႁဵတ်းၵုသူဝ်ႇၼႆႉ မၼ်းငၢႆႈငၢႆႈ ႁဵတ်းယၢပ်ႇတႄႉတႄႉ လႆႈတႄႉတႄႉ လႆႈၵွႆးလႆႈၵေႃႈ မၼ်းလႆႈၸၢမ်ႇၼေႃႈ၊ လႆႈၸၢမ်ႇၵေႃႈ ၵမ်းၼႆႉ မၼ်းၼၢၼ်းၸၢမ်ႇ ႁဵတ်းၼႆၼႃႇ။ ႁဝ်းၽုၵ်ႇၽၵ်းၼွႆးဢွၼ်ႇတူၼ်ႈၼိုင်ႈၼႆ လူးဢၼ်လႃႇ တႃႇတေလႆႈၵိၼ် ႁဝ်းၵၼ်ႁူတ်းၼမ်ႉႁူတ်းၼွင်မႃးၼႃႇ၊ မၼ်းဢွၵ်ႇယႂ်ႇယၢဝ်းမႃး ပဵၼ်တူၼ်ႈ တူၼ်ႈၵႂႃႇႁႃၶႃႇႁႃၶႅမ်ႉမႃး ႁဝ်းၵႂႃႇမႃးပၵ်းပၼ် မၼ်းၸင်ႇလႆႈယၵ်ႉၵိၼ်ယွတ်ႈ ၸင်ႇလႆႈႁွတ်ႈၵိၼ်မႂ်ႇ။ မိူဝ်ႈလႂ်တေလႆႈၵိၼ်ဝႃႈ ၵဝ်ဢမ်ႇၸႂ်ႈဝႃႈ ၵဝ်ဝူင်ႈသိပ်းဝၼ်းတေလႆႈၵိၼ် ၸႂ်ႈဝႃႈ။ ႁဵတ်းၵၢၼ်လီၼႆႉ မၼ်းမိူၼ်ႁဵတ်းၵၢၼ်ၶီဝႃႈ။ ပေႃးႁဵတ်းၵၢၼ်ဢၵုသူဝ်ႇ ဢလူဝ်ႇလူဝ်ႇ ႁဝ်းႁဵတ်းၵမ်းဝႆႉ ပႆႇၶၢႆႉတီႈၵေႃႈ ၽႅဝ်ႁဝ်းယဝ်ႉ ၽႅဝ်ႁဝ်းယဝ်ႉ။ ပႅတ်ႈၼၼ်ႉ တႃႇၶၢမ်ႇမၼ်းၼၼ်ႉ ၸဵဝ်းၽႅဝ်ႁဝ်းၼႃႇၼႆလႄႈ ၽြႃးပဵၼ်ၸဝ်ႈ ၸင်ႇဢဵတ်းလူႁဝ်း သြႃႇတၵႃႇလႆႈ ၼင်ႇႁိုဝ်ႁဝ်းတေဢမ်ႇမီးဝူတ်ႈမီးဝၢပ်ႇၽၢင်လႄႈ ၸွင်ႇဝႆႉပၼ်ဝႆႉ သိၼ်ႁႃႈၼၼ်ႉၼႃႇ။ သိၼ်ႁႃႈၼၼ်ႉ ပေႃးမီးသိၼ်ႁႃႈၼႆ မၼ်းတိုၼ်းၵတ်ႉၶွင်ဢွင်ႇယမ်တႄႉတႄႉယဝ်ႉ။ ၵႃႇမေႃးၶ ၽဝေႃးၶ ဢဝိၵ်ႉၸေႃးၶ ဢတိတ်ႉထေႃးၶ ၼမ်ႉသီႇမႄႈၵေႃႈ ဝႄႈလွႆးလွႆးယဝ်ႉ။ ပေႃးႁဝ်းမီးသိၼ်ႁႃႈတႄႉ ႁဝ်းၵေႃႈဢမ်ႇမီးဝူတ်ႈယဝ်ႉလူး။ ပေႃးဢမ်ႇမီးဝူတ်ႈၵေႃႈ တႃႇတေလႆႈၵတ်းယဵၼ်ၶျၢမ်းသႃႇၼႃႇ ၵေႃႈၵတ်းယဵၼ်ၶျၢမ်းသႃႇတႄႉတႄႉယဝ်ႉ။ ပႃႇၼႃႇတိပၢတ်ႈ သတ်းသင်တၢႆ ဢတိၼ်ႇၼႃႇ ၶွင်ၵူၼ်းလၢႆၵေႃႈ ႁၢမ်ႈလၵ်ႉ ၵႃႇမေႇသု ႁႂ်ႈပိူၼ်ႈႁၵ်ႉႁၵ်ႉ ဢမ်ႇႁၵ်ႉၵေႃႈ ႁၢမ်ႈၸွၼ်ႈၸိင်းၼႆၵေႃႈ ၼႆလီၼႃႇလူး။ မုသႃႇဝႃႇတႃႇ မၢၵ်ႈမီးယၢႆးမီးယႃႈ ၵူၼ်းၸၢႆးမႄႈယိင်း ႁၢမ်ႈပႅတ်ႉလႅၼ် သုရႃႇမေႇရယ လွင်ႈၵၼ်လဝ်ႈ ၶဝ်ႈၶႄႇ လွင်ႈလဝ်ႈၶဝ်ႈပႅင် တင်းမူတ်းတင်းသဵင်ႈ ႁၢမ်ႈၵိၼ်သုတ်းၼႆၵေႃႈ တၢင်းၵူတ်ႉၼၼ်ႉ မီးမဵဝ်းယဝ်ႉ မၼ်းၶႅမ်ႉၶႅၼ်ႇၼႃႇ ၼႆလႄႈ တႃႇလွတ်ႈၼၼ်ႉ ႁဝ်းလူဝ်ႇႁဵတ်းသမထၽႃႇဝၼႃႇၵွႆးၼႆၼေႃႈ။ ၵွပ်ႈပိူဝ်ႈၼႆလႄႈ ၽြႃးလွင်းႁဝ်း ၵျၢင်ႉမႃးၵမ်မႃးၵေႃႈ ဢမ်ႇၸႂ်ႈဝႃႈ ဝၼ်းလဵဝ်ပီလဵဝ်လႄႈ ပေႃးပဵၼ်ၽြႃးၵေႃႈ ဢမ်ႇၸႂ်ႈၼေႃႈ။ သီႇသင်ႇၶေႇ ၸဵတ်းသင်ႇၶေႇ ၵဝ်ႈသင်ႇၶေႇ ပၢႆသႅင် သႅၼ်ၵမ်ႇၽႃႇ သႅၼ်ၵမ်ႇၽႃႇ တေႃႇမႃးပဵၼ်ၽြႃးပဵၼ်ၸဝ်ႈလႄႈ ပုရိသမဵတ်ႉတႃႇ ႁေႃးပၼ်ႁဝ်း သြႃႇတၵႃႇ ဢဝ်လိူၼ်ဢဝ်ပီမၼ်းဝႃႈ တႃႇ 45 ပီၼႆႉ ႁေႃးၵႂႃႇၵူႈဝၢၼ်ႈၵူႈမိူင်း ၵူႈတိူင်းၵူႈၼႄႇ ႁေႃးပေႃးမိူဝ်းၽႅဝ်မိူင်းသၢင်မိူင်းၽီပုၼ်ႉယဝ်ႉၼႆလႄႈ မၼ်းၸဝ်ႈၽႄႉထၢတ်ႈပႃႇရမီႇမႃး ႁေႃးဝႆႉၵူႈၸၢတ်ႈၸၢတ်ႈ ႁေႃးဝႆႉၵူႈမိူဝ်ႈမိူဝ်ႈ မိူဝ်ႈဢၼ်တုၵ်ႉၶၼႆႉၵေႃႈ ႁေႃးပၼ်ႁဝ်း၊ မိူဝ်ႈဢၼ်ပျေႃႇၼႃႇၵေႃႈ ႁေႃးၼႄႁဝ်း၊ မိူဝ်ႈဢၼ်ႁဵတ်းလႄႈဢမ်ႇလီၼၼ်ႉၵေႃႈ မၼ်းၸဝ်ႈႁေႃးၼႄပၼ်ႁဝ်း၊ ဢၼ်ႁဵတ်းလႄႈလီၼၼ်ႉၵေႃႈ မၼ်းၸဝ်ႈၵေႃႈ ႁေႃးၼႄပၼ်ႁဝ်းယဝ်ႉ။ ႁဝ်းၵေႃႈလူဝ်ႇလႆႈၸွမ်းဢဝ် ၼႃႈတၢင်းဢၼ်မၼ်းၸဝ်ႈႁေႃးၼၼ်ႉတႄႉ ႁေႃးဢၼ်မၼ်းၸဝ်ႈႁဵတ်းပၼ်လီၼႆႉၵေႃႈ ႁဝ်းလူဝ်ႇၸွမ်းဢၼ်တၢင်းလီ။ ဢၼ်မၼ်းၸဝ်ႈလၢတ်ႈဝႃႈ ၵဝ်လႆႈႁဵတ်းၶီၸိူင်ႉၼႆ မႃးၶၢမ်ႇၸၢမ်ႇပဵၼ်ၸိူင်ႉၼႆၼႆၵေႃႈ ႁဝ်းလူဝ်ႇဝႄႈဢၼ်ၼၼ်ႉၵွႆးယဝ်ႉၼေႃႈ။ ယႃႇၵႄႈလႆႈလူဝ်ႇဝႄႈဢၼ်လီၵွႆး။ ပေႃးပဵၼ်တၢင်းလီတႄႉ ႁဝ်းဢမ်ႇလူဝ်ႇဝႄႈလႃးလႃးၼႆလႄႈ ၽြႃးပဵၼ်ၸဝ်ႈ သင်ႇသွၼ်သုင်းမႃႉ ဢူဝ်းဝႃႇတႁဝ်းၵေႃႈ ပိူဝ်ႈၸိူင်ႉၼႆယဝ်ႉ ဝႃႈၵမ်းၼႆႉ။ ၵမ်းၼႆႉ သမ်ႉတေမႃးၶႆႈဢလွင်းႁဝ်း ႁႂ်ႈပေႃးပွင်ႇၸႂ်ႁင်းၽႂ်ႁင်းမၼ်း။ ဢလွင်းဢၼ်ဝႃႈၼႆႉ ၵွပ်ႈပိူဝ်ႈမၼ်းၸဝ်ႈ သတ်ႉထႃႇၸႃႇၵ လူႇလၢၵ်ႈဝူၺ်ႇဝၢၵ်ႈၽေးၸွၼ်း တေၸၢတ်ႈၼိုင်ႈလႄႈၸၢတ်ႈၼိုင်ႈ ပၢၼ်ၼိုင်ႈလႄႈပၢၼ်ၼိုင်ႈ မၢင်ပွၵ်ႈၵေႃႈတုၵ်ႉၶ မၢင်ပွၵ်ႈၵေႃႈၵျႃႉ မၢင်ပွၵ်ႈၵေႃႈလီ မၢင်ပွၵ်ႈၵေႃႈၶီ လေႃးၵလူင်ဢၼ်ၼႆႉ မၼ်းပျေႃႇ မၼ်းမၼ်ႈမႄးၼႃႇ တုၵ်ႉၶသင်လႄႈ ဢၼတ်ႉတ မီးလွၼ်ႉမီးၵႅၼ်ႇ။ ၵူၼ်းၼႂ်းလေႃးၵလူင်ႁဝ်းၼႆႉ ၵဝ်ၵျႃႉၵူႈၸၢတ်ႈ ၵဝ်မျၢတ်ႈၵူႈပၢၼ် ၵဝ်ဢၼ်ၽၢၼ်ၼႆႉ ပွၵ်ႈမၼ်းဝႃႈလႆႈၼႃႇ။ ပေႃးဝႃႈ ဢၵုသူဝ်ႇတြႃးၼႃႇ ႁဝ်းႁဵတ်းမႅၼ်ႈတြႃးၼၼ်ႉ မၼ်းတဵၵ်းပၼ်ႁဝ်းၼႆႉၵေႃႈ ၸၢင်ႈၽၢၼ်ၵႂႃႇ။ ဢလွင်းၽြႃးပဵၼ်ၸဝ်ႈၵေႃႈ တေႃႇၼၼ်ႉၼင်ႇၵဝ်ႇယဝ်ႉ။ မၢင်ပွၵ်ႈၵေႃႈ ၸဝ်ႈမၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇ၊ မၢင်ပွၵ်ႈၵေႃႈ ၸဝ်ႈတုၵ်ႉၶတႃႇ သမ်ႉပေႃးဢိုပ်းၶဝ်ႈဢိုပ်းၵိူဝ် ၵႂႃႇႁိူၼ်းၼိူဝ်ၵေႃႈပိူၼ်ႈလႃႇ ၵႂႃႇႁိူၼ်းတႂ်ႈၵေႃႈပိူၼ်ႈထႃႈ သမ်ႉပေႃးဢမ်ႇၸၢင်ႈမီးတီႈၽေႃႇၸႂ်ၵေႃႈမီးယဝ်ႉ။ ၵွပ်ႈပိူဝ်ႈၼႆလႄႈ တေမႃးၶႆႈၼႂ်းသိုင်ႇတိူင်းမိူင်းၶမ်း မိူဝ်ႈယၢမ်းၼၼ်ႉၼၼ်ႉ ၼႂ်းမိူင်း ပၽဝပီႇ ဝႃႈၼၼ်။ ၼႂ်းမိူင်းပၽဝပီႇၼႆႉ ဝၢၼ်ႈၵေႃႈႁိူင်း မိူင်းၵေႃႈလီတႄႉတႄႉ မီးသွင်ၵေႃႉၽူဝ်မေး ယူႇလူၺ်ႈၵၼ် ၵိၼ်လူၺ်ႈၵၼ်သေယဝ်ႉလႄႈ ဝၢႆးၼၼ်ႉမႃး ဢၼ်ပဵၼ်မေးမၼ်းၼၼ်ႉ တွင်ႈလႆႈၸပ်းတွင်ႉပႃးတူဝ်ယဝ်ႉ။ ဢလွင်းၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈလုၵ်ႉမိူင်းတုၵ်ႉသီႇတႃႇမႃးယဝ်ႉ။ မိူဝ်ႈမၼ်းၸဝ်ႈတေလူင်းမႃးၵေႃႈ လၢတ်ႈပၼ်ၼၢင်းၽီၶဝ် တင်းမူတ်းတင်းသဵင်ႈဝႃႈ ၼၢင်းၽီၶဝ်တင်းၸိူဝ်း ပီႈတီႈမိူဝ်းၶူင်းၵၢင် ၶတ်းႁၢင်လၢင်းယၢၼ် ဢၼ်လႆႈပဵၼ်ၸဝ်ႈၽြႃးပုတ်ႉထႃႇ ပီႈတီႈမိူဝ်းထႃႈပႃႇရမီႇ ပႆႇပေႉငၢႆႈငၢႆႈမၼ်ႈယႃႇ ႁဝ်းၵေႃႈတေလႆႈလူင်းၶုင်းၵုၼ်ၸၢၼ်း တေလူင်းၵိၼ်လူင်းတၢၼ်း ၼႆဝႃႈ။ ၼၢင်းၶဝ်ဢိူၺ်း ၼၢင်းၶဝ်ဢိူၺ်း ပေႃးတေယူႇမိူင်းတုၵ်ႉသီႇတႃႇၼႆႉ ဢမ်ႇပျေႃႇယဝ်ႉ၊ သုတ်းတွင်းပဵၼ်ၽြႃးမိူဝ်းၼႃႈမႃးၼၼ်ႉပဵၼ်ယဝ်ႉ။ လူဝ်ႇလႆႈမိူဝ်းထပ်ႈတႃႇၼပႃႇရမီႇ သီႇလပႃႇရမီႇ ဝၢင်းၵုၼ်ၸၢၼ်း လူဝ်ႇမိူဝ်းတၢၼ်း မိူဝ်းထပ်ႈ မိူဝ်းထပ်ႈပႃႇရမီႇၵွၼ်ႇ ၼၢင်းၶဝ်ပီႈမိူဝ်းၼႃႈ ၼႆဝႃႈ။ ၵမ်းၼႆႉ ဢၼ်ပဵၼ် မေးမၼ်းၼၼ်ႉၼႃႇ ပဵၼ်မေးငဝ်ႈတၢင်းၸႂ်မၼ်း ၸဝ်ႈဝႃႈ ပီႈမိူဝ်းၵေႃႈ ၼွင်ႉၵႂႃႇယဝ်ႉ၊ ပီႈပႆၵေႃႈ ၼွင်ႉသႃး၊ မိူဝ်ႈလႂ်ပီႈမႃး ၼွင်ႉၸင်ႇၵွႆႈၶိုၼ်းမႃးၵႃႈၼႆႉ။ ၵွပ်ႈပိူဝ်ႈဝႃႈ ၵူၼ်းၼႂ်းလေႃးၵလူင်ၼၼ်ႉ ဢၼ်ၼၼ်ႉ ပေႃးမီးၵူၼ်းၸၢႆးလၢႆလၢႆ မီးမႄႈယိင်းၵေႃႈ ဢမ်ႇပဵၼ်လွင်ႈၶႃႈ။ ပေႃးပီႈဢမ်ႇပၼ်ၶႃႈမိူဝ်းတႄႉ မၼ်းၵူပ်ႉမၼ်းၵူႈ သူမိူဝ်းယူႇဢၼ်ၵေႃႉလဵဝ်ၵူၺ်း။ ၽဵတ်ႉထပႃႇရမီႇၼႆႉ ပေႃးဢမ်ႇမီးၵူၺ်း ၵူၼ်းၸွႆႈ ၵုသူဝ်ႇသူၸဝ်ႈ တႃႇၼသူၸဝ်ႈ ဢမ်ႇမီးၵူၼ်းႁဵတ်းၵူၼ်းသၢင်ႈၸွမ်းပီႈႁဝ်း တေႁိုဝ်ၶႃႈ။ ပေႃးတေဝႃႈ ဢဝ်လုၵ်ႈဢဝ်မေး ဢဝ်ၵေႃႉပႅတ်ႈၵေႃႉ ဢဝ်ၵေႃႉပႅတ်ႈၵေႃႉ ပေႃးၼႆတႄႉ ပႃႇရမီႇသူၸဝ်ႈ ၶႅၼ်းၼၼ်ႉၸေႈၶႃႈ။ ႁဝ်းၶႃႈၼႆႉတႄႉ ႁူမ်ႈႁၢမ်သၢမ်သၢဝ်းၵၼ်မႃး လၢႆၵမ်ႇၽႃႇႁဝ်းၶႃႈလူး။ ပီႈႁဝ်းသမ်ႉ ဢေႇဢီးၼၢင်းဝႆႉတၢင်းလင် ယူႇထၢင်ႇဝႆႉ မိူင်းတုၵ်ႉသီႇတေႃးတႄႉ ပီႈဢမ်ႇဢီးလူၸႂ်ၶႃႈၼွင်ႉ။ ၶႃႈၼွင်ႉ လႆႈလူင်းထပ်ႉပႃႇရမီႇၸွမ်းၸဝ်ႈ ႁႂ်ႈပေႃးပဵၼ် ၵတိသဵတ်ႈၸႃႇ လႆႈသုၶမင်ႇၵလႃႇ ၵႂႃႇဝၼ်းတႃႇမိူဝ်းၼႃႈ ၸၢတ်ႈလႂ်ၵေႃႈ တင်းပီႈလႄႈတင်းၼွင်ႉ ပေႃးလႆႈၵွတ်ႇၶွင်ႈၶေႃးၵၼ် ဢူႈသီႇသီႇၼၼ်ႉ ႁဝ်းၶႃႈ သူးတွင်းမုင်ႈမွင်းၸိူင်ႉၼႆ ပီႈၶဝ်ၼိပ်ႉပၢၼ်ႇၵေႃႈ ၶၢမ်ႈၶႆႈၵႅၼ်ႇမိူင်းၵူၼ်းၵေႃႈလူး ၶႃႈၵေႃႈ ၶႂ်ႈၸွမ်းၸဝ်ႈၵဝ်ႇ ၼႆ ၵႃႈလႆႈ ပေႃးၼၼ်ၵေႃႈ ၼႆလႄႈ မေးမၼ်းၵေႃႈ လူင်းမႃးၸွမ်းမၼ်းၸဝ်ႈ မၼ်းၸဝ်ႈၵေႃႈ လူင်းမႃး မႂ်းၼေႃႈ မႃးတႄႇႁၢင်ႈတႄႇတူဝ် ၼႂ်းမိူင်း ပၽဝပီႇယဝ်ႉ ၵမ်းၼႆႉ မႃးတႄႇတီႈၵူၼ်းၼၼ်ႉ ၶဝ်ႈတေႃႇတႄႉ ပေႃးၵိၼ် ၼမ်ႉတေႃႇတႄႉ ပေႃးသူတ်ႉၼေႃႈ။ ၶႃၼႆႉတႄႉ မီးၼႃႇၵေႃႈဢမ်ႇဝႃႈ ၽၢၼ်ၼႃႇၵေႃႈဢမ်ႇဝႃႈ ၵေႃႈပဵၼ်တုၵ်ႉၵတႃႇ ၵေႃႈတုၵ်ႉၵတႃႇတႄႉ။ ၵူၼ်းႁဝ်းၼႆႉ ပဵၼ်တုၵ်ႉၵတႃႇလွၼ်ႉလွၼ်ႉဢႃႈ မၼ်းၸႂ်ႈႁိုဝ်ၼေႃႈ။ ပေႃးႁႃလဵင်ႉသႂ်ႇသူပ်းသႂ်ႇသႆႈၼႆ မၼ်းတေလႆႈတုၵ်ႉၵတႃႇၼၼ်ႉၼႃႇ။ ပေႃးမၼ်းၵတ်ႉၼႃႇၼႆၵေႃႈ မၼ်းလိူဝ်ဝႆႉ၊ ပေႃးမၼ်းၵတ်ႉၵႂႃႇၵေႃႈ ပေႃးမၼ်းၵတ်ႉၼႃႇၼႆၵေႃႈ ၵိၼ်တႃႇလဵဝ် သဵင်ႈႁႃထႅင်ႈၼၼ်ႉၵေႃႈယဝ်ႉ။ ပေႃးမၼ်းၵတ်ႉၼႃႇၼႆၵေႃႈ ၵိၼ်ႁႃၵိၼ်ဝီၼႆ ပေႃးၵူမ်ႇပီမႃးၼေႃႈ။ ပေႃးမၼ်းၵတ်ႉၵေႃႈ ပေႃးမၼ်းၵတ်ႉၵေႃႈ ၸႂ်ႈႁိုဝ် ႁႃၵိၼ်တႃႇလႂ် ဢဝ်ယဝ်ႉတႃႇၼၼ်ႉ ၵိၼ်မိူဝ်ႈလႂ်ၵေႃႈ လၢင်ႉမိူဝ်ႈၼႂ်၊ ၵိၼ်မိူဝ်ႈၶမ်ႈၵေႃႈ လၢင်ႉမိူဝ်ႈၶမ်ႈ။ ပေႃးၵိၼ်မႃး ပေႃးဝႃႈ ၸေးၸႃး ႁႃၵူႈႁႃၸိုၵ်းထႅင်ႈယဝ်ႉ မၼ်းတေဝႃႈ ႁွင်ႉဝႃႈ တုၵ်ႉၵတႃႇ။ မၼ်းၵတ်ႉလၢႆတႃႇၵေႃႈ မၼ်းလႆႈၵိၼ်လၢႆတႃႇ။ မီးသွင်ၵေႃႉၽူဝ်မေးၼႆႉ ၶဝ်ႈမီးၼႂ်းယေး ၵေႃႈတေမီးၼႂ်းပဵတ်ႈဢၼ်ၵွႆး။ ၶႃၼႆႉတႄႉ ႁႂ်ႈၽၢၼ်တႄႉ ဢမ်ႇၽၢၼ်၊ ၶဝ်ႈသၢၼ်တႄႉ ဢမ်ႇယွမ်း မွၵ်ႈႁဵတ်းၶေႃႈမိုဝ်းၵဝ်ႇ မိူဝ်ႈလႂ်ၵေႃႈယဝ်ႉ ယူႇလူၺ်ႈၵိၼ် လူၺ်ႈၵၢၼ်ၵိၼ် လူၺ်ႈၵၢၼ်ပဵၼ်ၽူႈလီမေးလၢင်းၵၼ် ဢမ်ႇပွင်ႉဢမ်ႇထႃႉ ဢမ်ႇမီးမႃႇၼတေႃးသ ဢမ်ႇဝႃႈႁင်းၵၼ်ၼေႃႈ။ ၶႃၽူဝ်မေးၼႆႉ မေႃၸဵၼ်းၸႃး မိူင်းလႅင်းမႃး ဢွၼ်ၵၼ်ၵႂႃႇၵေႃႉၽၢႆႇၵေႃႉတၢင်း ၸင်ႇဝႃႈ လူဝ်ႇၵႂႃႇၸွမ်းၵၼ် လူဝ်ႇႁၼ်ၵၼ်ၸွမ်းထဵင်ႁႆႈထဵင်ၼႃး လူဝ်ႇႁၼ်ၵၼ်ၸွမ်းၼႃႈႁႆႈၼႃႈသူၼ် တႄႉဢမ်ႇမီးလႃးလႃး။ ၶႃၽူဝ်မေးၼႆႉ ၽူဝ်လႆႈမႃးၵွၵ်း မေးလႆႈမႃးၵမ် မႃးၸူးၵၼ်ၵေႃႈ ၼမ်ၵဝ်ႇထွၵ်ႇၼႂ်းပဵၼ်ၶၢင်သႄႉၼႆ ပေႃးမီးၶေႃႈမိုဝ်းၵေႃႈ ဢမ်ႇၵႂႃႇတၢင်းလႂ် ၵမ်းၼႆႉ ၵၢင်ၼႂ်ၵေႃႈ ၶႂ်ႈလုၵ်ႉၵေႃႈလုၵ်ႉ ဢမ်ႇၶႂ်ႈလုၵ်ႉၵေႃႈ မီးတီႈၶႃၽူဝ်မေးၵွႆး။ ၶႃၼႆႉ ၵျေႃႇၼႃႇ ၵျေႃႇၼႃႇ တုၵ်ႉၵတႃႇ သွင်ၵေႃႉၽူဝ်မေးၼႆႉ ၶႅမ်ႉၶႅၼ်ႇၼႃႇ ၵမ်းၼႆႉ ဢမ်ႇၶႂ်ႈၵႂႃႇၼႂ်း ၽူၼ်မႃးၼႃႇၼႆၵေႃႈ ဝႃႈလႆႈ၊ လႅတ်ႇမႆႈၼႃႇ ႁၢမ်ႈၵႂႃႇသူၼ်ၼႆၵေႃႈ ဝႃႈလႆႈ။ ၶႃၽူဝ်မေးၼႆႉ မၼ်းပဵၼ်ၵူၼ်းၵျေႃႇ ၵူၼ်းၵျေႃႇတႄႉ ၵူၼ်းၵျေႃႇဝႃႈၼေႃႈ ၵူၼ်းဢထၢင်ႇမႅၼ်ႈတႄႉ ၵမ်းၼႆႉ လွင်ႈတႄႉ ပေႃးဝႃႈ မီးႁႆႈမီးၼႃးလႄႈ ၽူၼ်မႃးၼႃႇ ဢမ်ႇၵႂႃႇ ဝႃႈလႆႈလူး၊ လႅတ်ႇမႆႈၼႃႇ ဢမ်ႇၵႂႃႇ ဢမ်ႇပဵၼ်လူး။ ၶႃၽူဝ်မေးၼႆႉ ၼွၼ်းယဵၼ်ယူႇၼႃႇ ပေႃးၽူၼ်မႃးတႄႉ ႁၢမ်ႈၵႂႃႇၼႆၵေႃႈ ယဝ်ႉၼႃႇ ၶႃလႆႈၵျေႃႇၼႃႇ။ ၵူဝ်ဝူဝ်းႁႃႁၢႆ ၵူဝ်ၵႂၢႆးႁႃလွတ်ႈၼႆၵေႃႈ ဢမ်ႇလႆႈဝႆႈ မဵဝ်း ၵျႃႉၼႃႇ ၵမ်းၼႆႉ တေဝႃႈ ၶူဝ်းၵေႃႈ ပိူၼ်ႈလႆႈၼိုင်ႈၽိုၼ်လဵဝ်ဝႆႉလူး၊ ၶႃၼႆႉ ၼိုင်ႈတႃႇလၢႆၽိုၼ်လူး၊ ၶႃၼႆႉ ၼိုင်ႈတႃႇလၢႆၽိုၼ်လူး၊ မႃးယဵပ်ႉၵုပ်းၵၼ်ၼႃႇ၊ ၵႃႈလႂ်ယွၵ်းၸွၵ်းဢိတ်း ၵႃႈလႂ်ယွၵ်းယဵပ်ႉဢိတ်း ၵႃႈလႂ်ယွၵ်းယဵပ်ႉဢိတ်း ၽႅၼ်ႇၼႃႇ ပေႃးမႃးၵုပ်း ပေႃးမီးတႃႇလၢႆၽိုၼ်ၼႃႇ မႃးၵုပ်းၵၼ်ၼႃႇ ၼိုင်ႈၽိုၼ်လဵဝ် လႆႈမီးႁဝ်းၸဵတ်းပႅတ်ႇၽိုၼ်ၼႃႇ ၶႃၼႆႉ ၵျႃႉၼႃႇ ဢၼ်ပိူၼ်ႈမီးတႄႉ ပိူၼ်ႈၼိုင်ႈၽိုၼ်လဵဝ်ဝႆႉၼႃႇၼေႃႈ၊ ႁၼ်သွမ်ႇၼႆၵေႃႈ သွမ်ႇဝႆႉ၊ ႁၼ်ၶွင်ၼႆၵေႃႈ ၶွင်ဝႆႉ။ ၶႃလႆႈပွင်ပွင်မႃးၼႆႉ ဢဝ်လမ်ၵုပ်း ပေႃးပွင်လမ်ၵေႃႈ ဢၼ်လႅင်ၵုပ်း ႁဵတ်းၼႆၵႂႃႇတီႈလႂ် သမ်ႉပေႃးၵုပ်းၵပ်း ဢမ်ႇဝႃႈလႆႈ ၼိုင်ႈလၢႆၽိုၼ်ဝႆႉ။ ၶႃၽူဝ်မေးၼႆႉ ႁဵတ်းၼႆယဝ်ႉ ၵမ်းၼႆႉ မီးမၼ်းၼႆႉ မၢၼ်ႈဢဝ်လူး၊ ပေႃးမီးမၢၼ်ႈမႃးဝႃႈ ၽူဝ်ဝႃႈ သူဝႃႈသူၼႆဝႃႈ ဢီႈသင်ဢေႃႈၼႃႇ။ ႁိူၼ်းႁဝ်းၵေႃႈ တေလႆႈသိုပ်ႇထႅင်ႈယဝ်ႉ သူၶႂ်ႈ သိုပ်ႇဢီႈသင်မၼ်းၼႃႇ သိုပ်ႇပေမၼ်း သိုပ်ႇပေထႅင်ႈၽၢၵ်ႈမၼ်း ၶၢၵ်ႈၽၢင်ဢွၵ်ႇ သူၵေႃႈ ၽႂ်လႆႈမႃးယူႇလႆႈႁႃႉလႃႇ။ ႁိူၼ်းၼႆႉ လႆႈသိုပ်ႇထႅင်ႈၼႆ တေႁိုဝ်ဢႃႈ၊ သိုပ်ႇပေထႅင်ႈၽၢၵ်ႈ ၶၢၵ်ႈၽၢင်ဢွၵ်ႇၼႆ သူဢမ်ႇတေၵဝ်ၵႂႃႇလႂ်မႃးယူႇဢႃႈ။ ပီႈၼွင်ႉတၢင်းၼႂ်း တေမႃးဝႃႈ သူၶႂ်ႈႁူႉ ၶဝ်ပၼ်လိၵ်ႈမႃးၼႃႇ၊ ပၼ်မႃးၼႃႇ ႁဝ်းဝူၼ်ႉလႆႈၼႃႇ၊ ဝူၼ်ႉလႆႈၵေႃႈလႃႈ ပီႈၼွင်ႉတၢင်းလႂ်တေမႃး တၢင်းၼႂ်း ပီႈၼွင်ႉတၢင်းၼႂ်း ဝူၼ်ႉတေမႃးဝႃႈၼႃႇ။ ပီႈၼွင်ႉႁဝ်းၵေႃႈမီး တၢင်းၼႂ်းၼႆႉ တုင်တေလုၵ်ႉမိူင်းလႂ်ပုၼ်ႉမႃး သူဝႃႈ ၸင်ႇဝႃႈၼႃႇ လုၵ်ႉမိူင်းၼႂ်းပုၼ်ႉမႃး သူၵေႃႈ မၼ်းမီးသူ ပီႈၼွင်ႉတၢင်းၼႂ်း တေမႃးယူႇလႂ်ႁဝ်းၼႆႉ မၼ်းမီးၽႂ် ၵေႃႉလႂ်ၵေႃႈ ႁဝ်းႁၼ်ပီႈၼွင်ႉႁဝ်း ၵႂႃႇယူႇမိူင်းၼႂ်းပွၵ်ႈ ၼႂ်းတွင်ႉႁဝ်းၼႆႉ။ ဢေႃႈ ၵေႃႈၼႂ်းတွင်ႉၼႆႉၵေႃႈ ဢမ်ႇႁူႉၵေႃႈၼႃႇ ၼႆဝႃႈ။ သူႁွင်ႉလၢတ်ႈၵႆမႃး ၸမ်လၢတ်ႈဢဝ်ၼမ်မၼ်းၵေႃႈလႄႈ တီႈမၢၼ်ႈမႃးၼႆႉ ၵဝ်မႃးၼႆႉ ၼႆၵေႃႈ ယဝ်ႉၵူၺ်းၼေႃႈ။ ၼႆႉ ပီႈၼွင်ႉတၢင်းၼႂ်း ပီႈၼွင်ႉတၢင်းၼႂ်း ယူႇၵႆၼႃႇၼႃႇၼေႃႈ။ ၵႆၼႃႇ ယူႇတၢင်းၼႂ်းပုမ်ၵေႃႈ ၼႆၼႃႇ ၼႆဝႃႈ။ ၸၢင်ႈပဵၼ်သင်လႃႇ။ ၸႃႉ ပေႃးႁၵ်ႉၵၼ်ၼႆ တေႁိူၼ်းၵၼ်ၼႆၵေႃႈ ယင်းၵၢင်ႈၵွၼ်ႇ။ သူၶႂ်ႈ ပေႃးၵူၼ်းၸင်းၵၼ်ၵေႃႈ ႁိူၼ်းၵၢင်ႈပဵၼ်ၵႅပ်ႈ၊ ပေႃးၵူၼ်းႁၵ်ႉၵၼ်ၼႆ ႁိူၼ်းၵႅပ်ႈပဵၼ်ၵၢင်ႈ သူၶႂ်ႈ သူမူၼ်ႈတူၺ်းလႃႈ။ ၽၵ်းဢွၼ်ႇသွင်သၢမ်ၽႅၼ်ႇၼႆၵေႃႈ ၽၵ်းၵွပ်ႇဢွၼ်ႇသိူဝ်ႇၽိုၼ်လဵဝ်ၼႆၵေႃႈ ၽူဝ်ဢွၼ်ႇမေးၵေႃႈ ႁၵ်ႉၵၼ်ပႅင်းၵၼ်ၵေႃႈ ၵႄႈၵႃႈႁိုဝ် မီးမႃးလုၵ်ႈၵွင်ႉၵေႃႈ သူၼ်ႇၼႂ်းၵၢင်ႁၢင်ႈၼႆ ၵႄႈၼႃႇ ၵႄႈၼႃႇ မၼ်းလႆႈသိုပ်ႇၶၵ်ႉ မၼ်းလႆႈမႄႈၶၵ်ႉႁိူၼ်းသင် သူၶႂ်ႈ ၼႆဝႃႈ။ ဢဝ်သူဝႃႈ ပေႃးၼၼ်ၵေႃႈ ပေႃးဢမ်ႇၶႂ်ႈႁဵတ်းၵေႃႈ ဢဝ်ယဝ်ႉလႄႈ ႁိူၼ်းၵၢင်ႈဝၢင်းၼႆႉ ဢမ်ႇႁဵတ်းဢႃႈ ၸူးႁိူၼ်းႁႃၼႆႉၵွႆးဢႃႈ ၼႆလႄႈ ၵမ်းၼႆႉ ယူႇ လုၵ်ႈမၼ်းၵေႃႈ ယႂ်ႇမႃးၼႂ်းပုမ်မၼ်းတိၵ်းတိၵ်း ယႂ်ႇမႃးၵူႈဝၼ်း တၼ်းမႃးၵူႈမိူဝ်ႈ ယႂ်ႇၸွမ်းလိူၼ်ႁိုဝ် ပျွင်းပႅၼ်ႇလပ်းမူၼ်းမႃးတိၵ်းတိၵ်း ၵမ်းၼႆႉ ၵူၼ်းသွၼ်ႉၵူၼ်းၼၢႆးၵေႃႈ ပႃးၵႂႃႇပႃးပႆ ပႃးပႆ ၵႂႃႇၵႆၵေႃႈပႃး ၵႂႃႇၸမ်ၵေႃႈပႃး ၵႂႃႇတၢင်းၸၢၼ်းၵေႃႈပႃး ပုမ်ၵွင်ႇ ၵႂႃႇတၢင်းႁွင်ႇၵေႃႈပႃး ပုမ်မၢၼ်ႈ ဢမ်ႇၸႂ်ႈ ၵမ်းၵိူတ်ႇယဝ်ႉလူးၼေႃႈ ပုမ်ယႂ်ႇမႃး ယႂ်ႇမႃး ယႂ်ႇမႃးၼႆ ႁိုဝ်ၼၼ်ႉၼၼ်ႉ ၽူဝ်ဢမ်ႇထၢမ်ဢႃႈ ၼၵ်းဢႃႈ ဢဵၼ်သူပၢင်ႇဢႃႈ ၼၵ်းဢဝ်တီႈႁိုဝ်လႃႇ တေဝႆႉၵႃႈလႂ် ၸၢင်ႈဝႆႉၵႃႈလႂ်ၵေႃႈ သူပႃးၵႂႃႇၵၢတ်ႇၵႂႃႇပွႆး မေႃႈၵႂႃႇၵွႆး ပႃးလုၵ်ႈဢွၼ်ႇၼႂ်းပုမ်ႁေဝႃႈ သူတီႈမၼ်းမီးၼႂ်းတွင်ႉႁဝ်းလီလႃႇ သူပႃးၼႂ်းတွင်ႉ ႁႂ်ႈပိူၼ်ႈပၢႆႈၼႆၵွႆးဢႃႈ ပေႃးပႃးၵေႃႈၵွႆးၵႂႃႇယဝ်ႉ သူမၢႆပိူၼ်ႈၼႃႇ မၢႆ ဢၢႆၽႂ်ၼေႃႈ တွင်ႇၶႄႈမီးႁဝ်းၵွႆး ဢမ်ႇၸႂ်ႈမၢၼ်ႈၼႆဝႃႈ ၶဝ်တင်းၸၢၼ်းမၢၼ်ႈ မၼ်းလၢႆၵေႃႉဢႃႈ ၼႆဝႃႈ ၵေႃႈယဝ်ႉလႄႈ ပေႃး 10 လိူၼ်မႃး ၵိူတ်ႇတႄႉၼႃႇ ပေႃးၵိူတ်ႇတႄႉမႃး ပဵၼ်ၵူၼ်းၸၢႆးဢွၼ်ႇ ႁၢင်ႈလီၵျႃႉ ႁၢင်ႈလီၵျႃႉၼေႃႈ။ ၵမ်းၼႆႉ ၵွပ်ႈပိူဝ်ႈဝႃႈ ၶႃၽူဝ်မေးၼႆႉ မီးသိၼ်ၵမ်ႇမထၢၼ်ဝႃႈ ၸၢတ်ႈၼၼ်ႉၼေႃႈ။ ၸၢတ်ႈဢၼ်ၶႃမႃးပဵၼ်ၵူၼ်းၼႆႉ လႆႈသမ်ႇမႃႇၽၢၼ်ႇမႃးၵွတ်ႇၼႆႉလႄႈ ၶႃမီးသိၼ် သိၼ်ၼႆႉတႄႉ တင်ႈဢဝ်ပႃႇၼႃႇတိပႃႇတိၼ်ႇၼႃႇ ၵႃႇမေႇသုမုတ်ႉသႃႇသုရႃႇၼႆႉ ၽူဝ်ၵေႃႈမေး ၽူဝ်ၵေႃႈၵျၢင်ႉလီ မေးၵေႃႈၵျၢင်ႉမျၢတ်ႈ ၵွပ်ႈပိူဝ်ႈႁဵတ်းလႄႈ ၶႃသမ်ႉၽၢၼ်လႃႇ ၶႃပႆႇမီးသိၼ်ဢၼ်ၼၼ်ႉယူႇ သမ်ႉမႃးၼႆထႅင်ႈ ၸၢတ်ႈၵွၼ်ႇ ၸၢတ်ႈၵွၼ်ႇၼေႃႈ။ ၸၢတ်ႈၵွၼ်ႇၶႃၼၼ်ႉ သမ်ႉပဵၼ်ၶီႈလၵ်ႉဝႃႈ ၸၢတ်ႈၵွၼ်ႇၶႃၼၼ်ႉ ၶိုဝ်းမႃးပဵၼ်ၵူၼ်းၸၢတ်ႈၼႆႉ ၶႃသမ်ႉတွင်းၸၢတ်ႈၵၼ်ဝႃႈတူၺ်း ဢူႈမႄႈၶဝ်သမ်ႉၸႂ်ႉၵၼ် ၼမ်ၺႃးၵၼ်ၶိုၼ်းဝႃႈတူၺ်း။ ဢူဝ်ႈ ၵူၼ်းၼႂ်းလေႃးၵလူင်ၼႆႉ ဢမ်ႇၵႂၢင်လႂ်ၼေႃႈ ၽူဝ်လႄႈမေး မၼ်းၵိုၵ်းၵိုပ်းၵပ်းၸပ်းၵၼ်မႃးၼေႃႈ။ ၸၢတ်ႈၵွၼ်ႇၶႃၼၼ်ႉ မီးသိၼ်ၼင်လႃးလႃး ၶီႈလၵ်ႉၸၵ်ႉၶုတ်ႈၼႃႇ တၢၼ်ႇလႆႈႁင်ၵေႃႈဢဝ်ၼၼ်ႉဝႃႈ။ ၶဝ်ႈၼႂ်းသူၼ်ပိူၼ်ႈၵႂႃႇၵေႃႈ တၢၼ်ႇဢဝ်မၢၵ်ႇမၼ်းမၢၵ်ႇမွမ်ႇႁူဝ် တၢၼ်ႇဢဝ်မၢၵ်ႇမူင်ႈမၢၵ်ႇလၢင်းၵေႃႈဢမ်ႇႁူႉ ၵႂႃႇႁိူၼ်းပိူၼ်ႈၵေႃႈ တၢၼ်ႇဢဝ်ၼိင်ႈဢဝ်ယႃႈ မီးပၢၵ်ႇၼႃႈၶႃဢဝ်ၵူႈမဵဝ်းဢႃႈ။ ပေႃးၶိုၼ်ႈႁိူၼ်းၽႂ်ၵေႃႈ ပိူၼ်ႈဝႃႈ တူၺ်းလီလီ တူၺ်းလီလီ တူၺ်းတိၼ်တူၺ်းမိုဝ်းလီလီ တူၺ်းလီလီ တူၺ်းလီလီၼႆႉ။ ဢဝ် ၸၢတ်ႈၵွၼ်ႇၶႃၼႆႉ ၶီႈလၵ်ႉတႄႉ လၵ်ႉႁင်ၵေႃႈ မေႃယႃႉၼႃႇ လၵ်ႉၽႃႉပိူၼ်ႈ မိူဝ်းလၢႆၵၼ်ႈ ႁဵဝ်ႈတူၺ်းလူး။ ပေႃးလၵ်ႉသႃႉပိူၼ်ႈ မိူဝ်းသမ်ႉမိူဝ်းယႃႉပၢၵ်ႇၼႆႉ မိူဝ်းထၢၵ်ႇၵူၼ်းပႅတ်ႈ ႁဵဝ်ႈဢႃႈ။ ပေႃးလၵ်ႉငွင်းပိူၼ်ႈ မိူဝ်းပျွင်းၶဵဝ် ႁဵဝ်ႈဢႃႈ။ မေႃၼႃႇ မေႃၸေး မေႃၸွတ်ႇ မေႃၶွတ်ႇ မေႃၶႅတ်ႇၼႃႇ ၶႃၼႆႉတႄႉ တႄႉဝႃႈ ၶႃမႃးၽၢၼ်ၸၢတ်ႈၼႆႉ ၵူၺ်းၵႃႈ ၶႃၶိုၼ်းမႃးလႆႈၵၼ်ၶိုၼ်း သီႇလႃႉၶႃမၼ်းၼႃႇ ၵမ်းၼႆႉ သီႇလႃႉၶႃၼႆႉ ဢမ်ႇပၼ်လုပၼ်လႅဝ် ပဵၼ်ၵူၼ်းသိုဝ်ႈၵူၼ်းယူဝ်းတႄႉတႄႉ ဢမ်ႇလိူဝ်မေးယဵပ်ႇၶီႈဝူဝ်းၽူင် ၼင်မေးပၼ်ၼႆႉ တွင်ႈၵွႆႈၵႂႃႇတႄႉ။ ၼႆႉ ၼၢႆး ၼၢႆး ဢမ်ႇၸႂ်ႈလၢႆးသူယဵပ်ႇဝူဝ်းပိူၼ်ႈၼႆ ပေႃးဢမ်ႇမေးပၼ် ၵွင်မူၼ်းၶိုၼ်းႁိုဝ်လႆႈလႃႇၼႆ ဝူဝ်းပိူၼ်ႈလႅဝ် ၼႆလႄႈ မေးၵေႃႈ ၽူဝ်ၵေႃႈ မေးပၼ်ယဝ်ႉ တွင်ႈဝႃႈ ၵူၼ်းၼႆႉ ပေႃးလႆႈယူႇလႆႈယဵပ်ႇၶီႈဝူဝ်းလႄႈ မေးပၼ်ၵွၼ်ႇ ၵႄႈတႄႉ ၵမ်းၼႆႉၼေႃႈ မီးလုၵ်ႈမႃး ၵမ်းၼႆႉ ၸၢင်ႈတၢင်ႇၸိုဝ်ႈၸိုဝ်ႈႁိုဝ်ယဝ်ႉ ၵမ်းၼႆႉ တၢင်ႇၸိုဝ်ႈဝႃႈႁိုဝ်ၼႆ သီႇလၵတ်ႉထၼႆဝႃႈ။ တၢင်ႇၸိုဝ်ႈဝႃႈ သီႇလၵတ်ႉထၼႆဝႃႈ ၵတ်ႉၼႃႇ ၵတ်ႉထ သီႇလၵတ်ႉထၼႆဝႃႈၼေႃႈ။ သီႇလၵတ်ႉထၼႆႉ ယႂ်ႇမႃး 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 ၵမ်းၼႆႉ ယႂ်ႇမႃးယဝ်ႉ ဝႆႉၼႆလူးၵွၼ်ႇၼေႃႈ။ ဢၢႆႈသီႇလၵတ်ႉထၼႆႉ ယႂ်ႇယႂ်ႇ ဝႆႉၼႆလူးၵွၼ်ႇ။ သမ်ႉၶိုၼ်းမႃးၶႆႈထႅင်ႈ မိူင်းလမ်ႇမဝတီႇ ၵမ်းၼႆႉ ဢွၼ်ၵၼ်ၸၢမ်းတွင်း ယၢမ်းၽွင်ၼႆႉ ပၼ်လွႆးလွႆး ပၢင်ပွႆးတြႃး ၸဝ်ႈႁေႃးမႃးသၢၵ်ႈသေႇ ဢၼ်ၸဝ်ႈတႄႉမႃးတႄႇပဵၼ်လုၵ်ႈဢႃႇၼႃႇတုၵ်ႉၵတႃႇယဝ်ႉ ၸိုဝ်ႈဝႃႈ သီႇလၵတ်ႉတ ႁွင်ႉပၢၵ်ႇလၢတ်ႈႁူၺ်ႈၽႄ မိူင်းႁိူဝ်ႈႁိူဝ်ႈ မိူင်းႁိူဝ်ႈသႂ်ႇတွၼ်း ၵမ်းၼႆႉ ၶိုၼ်းမႃးၶႆႈထႅင်ႈ လမ်ႇမဝတီႇ ပိုၼ်းၸႄႈၵၢင် ထႃႇၼေႇၵွၼ်းၵိူၼ်း ၼႄပၼ်သထေး ၵႅၼ်ႇမီးငိုၼ်းၶိုၵ်ႉၶၵ်ႉၼႆႉ မိူဝ်ႈၵႆႈၼၼ်ႉ ပဵၼ်မိူင်းပၽဝပေႇၼႃႇ ဢၼ်သီႇလၵတ်ႉတၵိူတ်ႇၼၼ်ႉ ၵမ်းၼႆႉ သမ်ႉပဵၼ်မိူင်းလႂ်လႃႇၼႆ မိူင်းလမ်ႇမဝတီႇၼႆဝႃႈ ၵမ်းၼႆႉ ၼႂ်းမိူင်းလမ်ႇမဝတီႇၼႆႉ ဝၢၼ်ႈၵေႃႈႁိူင်း မိူင်းၵေႃႈၵျႃႉ ၵူၼ်းၵႃႉၶဝ်ၼႆႉ ၵဝ်မႃးၶူဝ်မႂ်းမႃးထၢင် တၢင်းလင်ပေႃးလိုမ်းမိူဝ်းဢႃႈ ၸဝ်ႈႁိူဝ်းၶဝ်ၼႆႉ ဢွၼ်ၵၼ်မႃး ၵဝ်မႃးမႂ်းမႃးၼႆႉ ဢူဝ်း ၵမ်ႈၽွင်ႈလႆႈပဵၼ်သၢမ်ႁူင်းၶဝ်ႈဢႃႈ။ ၵမ်ႈၽွင်ႈမႃးယူႇပေႃးထဝ်ႈ ဢမ်ႇၶိုၼ်းမိူဝ်း မၢင်ၸိူဝ်းမႃးယူႇပေႃးတၢႆဝႃႈ။ ဢူဝ်း ၵူၼ်းၼႆႉၼမ်လၢႆတႄႉ ၼႂ်းမိူင်းလမ်ႇမဝတီႇၼၼ်ႉၼေႃႈ။ ႁဵတ်းၼႆလႄႈ သမ်ႉမီးသထေးႁိူၼ်းၼိုင်ႈဝႃႈ ၵမ်းၼႆႉ သမ်ႉမီးသထေးႁိူၼ်းၼိုင်ႈ သထေးၶႃသွင်ၵေႃႉၽူဝ်မေးၼႆႉၵေႃႈ မၢၵ်ႈမီးလီပဵၼ် ၵတ်းယဵၼ်ၶႅမ်ႉၶႃႈ ဢုၵ်ႉၸႃႇၽၼ်ႇတႃႇ ၶဝ်ႈသႅင်ငိုၼ်းၶမ်း ၵမ်ႉၶိုဝ်ႇၵမ်ႉပဵင်းၶဝ် မီးမိူၼ်ၸိူင်ႉၶႃႈဝႃႈၼၼ်ႉၼႃႇ။ သထေးသွင်ၵေႃႉၽူဝ်မေးၼႆႉၵေႃႈ လီၼႃႇဝႃႈမႆႈ လီၼႃႇ။ ယဝ်ႉ ႁိူဝ်းသၢင်ႇၽေႃး ဢၼ်လႅၼ်ႈၼႂ်းၼမ်ႉၼႆႉ မီးယူႇ 5000 ၵၼ်းဝႃႈ။ ၶိင်းသထေးၵေႃႉၼႆႉၼႃႇ မူဝ်ၵႂၢႆးၸၢင်ႉမႃႉ တႃႇတေၵႃႉၸွမ်းၼိူဝ်လွႆၼႆႉ မီးယူႇမဵဝ်းလႂ် 5000 တူဝ်ဢႃႈ။ ဢဝ် ၽူဝ်ၵေႃႈမီး မေးၵေႃႈမၢၵ်ႈတႄႉၼေႃႈ။ ၵႃႈတႄႉ ပေႃးလွင်ႈမၢၵ်ႈလွင်ႈမီးၼႆႉ ၶဝ်ၶႂ်ႈတၼ်းသထေးၼႆႉၼေႃႈ။ မၢၵ်ႈသမ်ႉပေႃးၽႅဝ်ၽႃပုၼ်ႉ မၢၵ်ႈပေႃးၽႅဝ်ႁူဝ်ၽီၾႆးပုၼ်ႉ မၢၵ်ႈပေႃးၽႅဝ်ၼမ်ႉ ၽႅဝ်ၼႂ်းၼမ်ႉၼႂ်းလိၼ်ပုၼ်ႉတႄႉ။ ၶႃၽူဝ်မေးၼႆႉ မၢၵ်ႈမီးလီပဵၼ်ၼႃႇ ၼႆဝႃႈ ၼေႃႈ။ ၵမ်းၼႆႉ ယဝ်ႉ ၵမ်းၼႆႉ မၢၵ်ႈဢၼ်ၽႅဝ်ၽႃပုၼ်ႉ မၢၵ်ႈသင်လႃႇ မၢၵ်ႈၽႃႉဝႃႈ။ ၽႃႉၼႆႉ ၼဵပ်ႉလႆႈလၢႆမၢၵ်ႈၵေႃႈဝႃႈ မၢၵ်ႈတႄႉ။ မၢၵ်ႈၽႅဝ်ၽီၾႆး မၢၵ်ႈလဵၵ်းၸီးဝႃႈ။ ၶူမ်မႃး ပၢႆႁဵဝ်ဝိတ်းဝိတ်း ဢၼ်ၼၼ်ႉၵေႃႈဝႃႈ လဵၵ်းၸီးမၢၵ်ႈၵေႃႈဝႃႈ။ ၵမ်းၼႆႉ မၢၵ်ႈဝႃႈ ၽႅဝ်ၶဵမ်ပုၼ်ႉၼႃႇ မၢၵ်ႈၼမ်ႉလီၼႃႇ မၢၵ်ႈတၢင်းၵိၼ် မၢၵ်ႈႁူဝ်ၶူဝ်ႁူဝ်ယၢင်ႉ မၢၵ်ႈတဵမ်ထူဝ်ႇၵိၼ်ႁူဝ် မၢၵ်ႈတဵမ်ႁူဝ်မၼ်း ႁူဝ်ပိုဝ်ႉႁူဝ်သင်ၼႆႉ မၢၵ်ႈမူတ်းဢႃႈ။ ၶိင်းသထေးၼႆႉ မၢၵ်ႈမီးလီပဵၼ်ၼႃႇလူး ၵေႃႈယဵၼ်ၶျၢမ်းသႃႇတႄႉယဝ်ႉ။ ၵမ်းၼႆႉ ဝၢႆးၼၼ်ႉမႃး ၼၢႆးသထေးၼႆႉ ၸပ်းတွင်ႉပႃးတူဝ်ၵဝ်ႁေ ဢလူဝ်းဢိူၺ်း ၵိူတ်ႇဢွၵ်ႇမႃးယဝ်ႉၼႃႇ ပေႃး 10 လိူၼ် ၵိူတ်ႇဢွၵ်ႇမႃး ၵမ်းၼႆႉ ပဵၼ်ၵူၼ်းၸၢႆးဢႃႈ။ ပဵၼ်ၵူၼ်းၸၢႆးၼႆႉ ဢၢႆႈၵႄႇဢိူဝ်ႈၵေႃႈ ၸဵဝ်းယႂ်ႇၸဵဝ်းသုင်မႃး ၵမ်းၼႆႉ မိူဝ်ႈလဵၵ်ႉဝႃႈ ၸၢႆးဢွၼ်ႇ ၸၢႆးဢွၼ်ႇၼႆႉ ဢၢႆႈလႅင်ဢွၼ်ႇ ဢၢႆႈလႅင်ဢွၼ်ႇ ယႂ်ႇမႃးၵေႃႈ ဝႃႈ ဢၢႆႈၸၢႆးဢွၼ်ႇ ဢၢႆႈၸၢႆးဢွၼ်ႇ ယႂ်ႇမႃး ယႂ်ႇမႃး ၵွႆးၵႃႈ လုၵ်ႈၶဝ်ၼႆႉ လုၵ်ႈၶဝ်ၼႆႉ မၼ်းသမ်ႉမိူၼ်ၸႂ်ၼေႃႈ၊ လုၵ်ႈဢွၼ်ႇၵေႃႉၼႆႉ မၼ်းသမ်ႉမိူၼ်ၸႂ်၊ လုၵ်ႈၸၢႆးၶဝ်ၼႆႉ မိူၼ်ၸႂ်။ ႁဵတ်းသင်လႄႈ မိူၼ်ၸႂ်လႃႇ ၼႆၼႆႉ သမ်ႉၶႂ်ႈဝႃႈယၢပ်ႇလိူဝ်ၵႂၢမ်းဝႆႉၵေႃႈ ဢမ်ႇၶႂ်ႈ ဢမ်ႇပၼ်ၵိၼ် သမ်ႉၶႂ်ႈၵိၼ်၊ ဢမ်ႇပၼ်ၵႃႈ သမ်ႉၶႂ်ႈၵႃႈ။ ပေႃႈမႄႈလႃႇ ဢမ်ႇၸၢင်ႈလႃႇ၊ ပေႃႈဢမ်ႇၸၢင်ႈပေႃႉ လုၵ်ႈၵေႃႉလဵဝ်လူးၼေႃႈ။ ယဝ်ႉ ၵမ်းၼၼ်ႉ မၼ်းဢဝ်ယႂ်ႇမႃး ယႂ်ႇမႃး ယႂ်ႇမႃး။ ၼၢႆးသထေးသမ်ႉမၢၼ်ႈထႅင်ႈဢႃႈ မႂ်း ပေႃးမၢၼ်ႈမႃး ၵိူတ်ႇမႃးပဵၼ်လုၵ်ႈယိင်းဢွၼ်ႇ ၼႆတႄႉဝႃႈ ႁၢင်ႈလီၼႃႇ ၶီႇၶႄႇတွၼ်းၶျုၵ်ႈၼႃႇ လုၵ်ႈၼၢႆးသထေးၵေႃႉၼႆႉၼႆႉ ၼၢင်းၼႆႉ တွင်ႇဢူးမႄႈ တွင်ႇတၢင်ႇၸိုဝ်ႈပၼ်ဝႃႈ ၼၢင်းသႅင်ၼေႃႇၸွႆႉ ၼႆဝႃႈၼႆတႄႉ။ ၼၢင်းသႅင်ၼေႃႇၸွႆႉၼႆႉ ၼႃႈယုမ်ႉဝႆႉၵမ်းလဵဝ်။ ယဝ်ႉ လုၵ်ႈၸၢႆးမၼ်းၼၼ်ႉ ဢၼ်ပဵၼ်ပီႈဢၢႆႈၼၢင်းသႅင်ၼေႃႇၸွႆႉၼႆႉ ဝႃႈဢမ်ႇလႆႈ သႂ်ႇဢမ်ႇမိူၼ် ပေႃးၸႂ်ႈၶိုၼ်ႈသမ်ႉလူင်း ပေႃးၸႂ်ႈလူင်းသမ်ႉၶိုၼ်ႈ ပေႃးၸႂ်ႈၵႂႃႇတၢင်းႁွင်ႇ ၵႂႃႇပွင်ႇတၢင်းၸၢၼ်း ပေႃးၸႂ်ႈတူၵ်းၵႂႃႇမုၵ်ႉတၢင်းဢွၵ်ႇ။ ဢလူဝ်း တေၵိၼ်ၶဝ်ႈမိူဝ်ႈလႂ်ၵေႃႈ ဢူႈမႄႈပေႃးလႆႈႁဵတ်းပူႇၵၢင်ႉဢဝ်သေသေဝႃႈ ႁဵတ်းဝႃႈ ဢူႈမႄႈႁဵတ်းပူႇၵၢင်ႉႁႂ်ႈၵိၼ်ၶဝ်ႈၼႆ ႁွင်ႉႁႃၼၼ်ႉၼႃႇ။ ႁွင်ႉႁႃဝႃႈ ဢၢႆႈၸၢႆးဢိူၺ် ဢၢႆႈသႅင်ဢိူၺ် ဢၢႆႈၶမ်းဢိူၺ်ၼႆ ၶႂ်ႈႁိုဝ်ၵေႃႈမၼ်းႁိုဝ် ဢမ်ႇၶႂ်ႈႁိုဝ်ၵေႃႈ ယဵၼ်သီႇၸီႉပဵၼ်ဢဝ်ဝႃႈ။ ပေႃႈမႄႈဢမ်ႇၸၢင်ႈဝႃႈ ဢေႈ လႄႈၵေႃႈၼႆ ယႂ်ႇၵေႃႈယႂ်ႇမႃး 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 ယႂ်ႇၵေႃႈယႂ်ႇမႃး။ ပေႃႈမႄႈမႃးသႂ်ႇၸိုဝ်ႈမၼ်းဝႃႈ ဢသင်လႃႇၼႆ လတ်းဢမ်ႇလႆႈၼႆဝႃႈ။ ၸိုဝ်ႈမၼ်းၼႆႉ လတ်းဢမ်ႇလႆႈၼႆဝႃႈ။ ၸႂ်ႉဢမ်ႇလႆႈဢဝ်ၼႃႇ မၼ်းလတ်းဢမ်ႇလႆႈလႃႈ။ ၸႂ်ႉႁႅင်းၵေႃႈ မၼ်းတိုၼ်းႁဵတ်းဢႃႈ။ ပေႃးမၼ်းၶႂ်ႈႁဵတ်းၵေႃႈႁဵတ်း ဢမ်ႇၶႂ်ႈႁဵတ်းၵေႃႈ မၼ်းႁဵတ်းဢႃႈ လတ်းဢမ်ႇလႆႈၼႆဝႃႈ ၸိုဝ်ႈမၼ်းၼႆႉ။ ပေႃးဝႃႈလတ်းဢမ်ႇလႆႈၼႆ ႁူႉၵမ်းလဵဝ်ဢႃႈ။ ဝႃႈလတ်းလႆႈ ႁိူဝ်ႉ ၼႆၵမ်းလဵဝ်ဢႃႈ။ တေဝႃႈၵေႃႈဝႃႈ လတ်းလႆႈၼႆ ယႂ်ႇမႃးၵႃႈသုင်မႃးတႄႉ ၼၢင်းသႅင်ၼေႃႇၸွႆႉၵေႃႈ ယႂ်ႇမႃးၸွမ်းပီႈဢၢႆႈမၼ်းၼႃႇ ယႂ်ႇမႃး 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 ဢလူဝ်း သၢၵ်ႈလတ်းလႆႈၼႆႉ လႆႈမႃး 12 13 14 15 16 ယႂ်ႇမႃး 17 18 19 ယဵပ်ႇၶဝ်ႈၸမ် 20 ဢႃႈ လႆႈ ပေႃးၵႂႃႇၼႂ်းဝၢၼ်ႈၼႂ်းၼႃး ၵႂႃႇၵႃႈလႂ်ၵေႃႈယဝ်ႉ ပေႃးၵႂႃႇမႃး ပေႃးၼႆတႄႉ ဢူႈမႄႈလႆႈယွင်ႇငိုၼ်းတိၵ်းတိၵ်းဢႃႈ။ ၵႂႃႇတၢဝ်းမေးပိူၼ်ႈ ၵႂႃႇတၢဝ်းလုၵ်ႈပိူၼ်ႈ ၵႂႃႇၵၼ်ႉဢၼ်ၼႆႉ ၵႂႃႇၵၼ်ႉဢၼ်ၼႃႈ ၵႂႃႇၸိုၵ်းၵိၼ်ယႃႈ ၵႂႃႇၸိုၵ်းၵိၼ်လဝ်ႈ ပိူၼ်ႈမႃးယွၼ်းၽႅဝ်ႁိူၼ်း ၽႅဝ်ႁိူၼ်းတိၵ်းတိၵ်း ဢၼ်ၼႆႉတႄႉ လတ်းလႆႈဢဝ်လူး ၶႅၼ်းၼႃႇ။ ပေႃးၵႂႃႇမႃးၼႆ ပေႃးမႃးၵမ်းၼႆႉ ပိူၼ်ႈလမ်လူင်းမႃးၵမ်းလဵဝ် ဢၼ်ၼႆႉ မိူဝ်ႈၵူတ်ႉၵေႃႉၼၼ်ႉ ဢၼ်ၼႆႉ မိူဝ်ႈႁဵတ်းၵေႃႉၼႆႉ ၵၼ်ႉဢီႈၼၼ်ႉ ၵၼ်ႉၼႆႉၼႄႇ ၸၢႆး မႂ်ၵၼ်ၼၼ်ႉ မႂ်ၵၼ်ၼႆႉႁႃႉ ၼႆ သထေးၵေႃႈ ပၼ်တိၵ်းပၼ်တိၵ်း ၸၢႆး မိူဝ်ႈပီႈႁၢႆႉမေႃႈ ၶွင်မႂ်းၼႆႉ လတ်းပေႃးဢမ်ႇလႆႈလႄႈမေႃႈ လတ်းပေႃးဢမ်ႇလႆႈၼႆ။ ၸၢင်ႈပဵၼ်ႁဝ်းပဵၼ်သထေးၼေႃႈမေႃႈ တေႃႇၶဵင်ႇသိင်ႇမၼ်းယိမ်ႉၸႂ် သုတ်းလႄႈ ၵဝ်ၶႂ်ႈၵႂႃႇ ၵဝ်ၶႂ်ႈဢဝ် ၵဝ်ၶႂ်ႈတိုတ်ႉ ၵဝ်ၶႂ်ႈၸၼ် ပေႃးႁၼ် ၵဝ်ၶႂ်ႈဝၵ်ႈ ၵဝ်ၶႂ်ႈလၢၵ်ႈဢဝ်ယူႇ တေႃႇၶဵင်ႇပဵၼ်သိင်ႇပဵၼ်ယိဝ်ႉၵေႃႈ သိင်ႇတဵမ်သိင်ႇၼႃႇ ၸၢႆးမၼ်းၸၢင်ႈဝႆႉ လွႆးလွႆး မၼ်းၸၢင်ႈဝႆႉ ဢိတ်းဢိတ်း မိူဝ်ႈဝႃး မဵဝ်းၵႂႃႇႁဵတ်းၽိတ်းၼႆ ပိူၼ်ႈပျေႃႇလူး ပျေႃႇ ပျေႃႇ ပေႃးၵဝ်ပျေႃႇၵေႃႈ ပေႃးႁဵတ်းၼႆလႄႈ ဝႃႈယၢပ်ႇတႄႉ ဢၢႆႈၼႆႉၼေႃႈ လွင်ႈလူႇလွင်ႈတၢၼ်းၼႆႉ ပေႃႈမႄႈၵႆႉလူႇၵျႃႉ မၼ်းလူႇ ၸိူင်ႉၵႃႈသူင်ႇသွမ်းမၼ်းၵႃႈ ပိူၼ်ႈႁဵတ်းပွႆးႁဵတ်းလၢမ်းမၼ်းၵဵပ်း မႂ်ႇပွၵ်ႈပေႃႈမႄႈ ႁဵတ်းပွႆးႁဵတ်းလၢမ်းၼႆတႄႉ သတ်ႉထႃႇၸႃႇၵဝႃႈ သိင်ႇၵွင်ႇသိင်ႇမွင်း ပေႃးမွင်းယွင်ႈယွင်ႈ ပိူၼ်ႈတေၵႂႃႇၵျွင်းမႃးၼေႃႈ ပွင်ၵႂႃႇႁဵတ်းၼႃႈၵၢၼ်လီယူႇ တင်းၵူႈမိူဝ်ႈၵူႈမိူဝ်ႈၼေႃႈ။ ပေႃႈမႄႈပေႃးဢမ်ႇၸၢင်ႈဝႃႈႁိုဝ်တႄႉယဝ်ႉ ၼၼ်ႉၼႃႇ ဢၢႆႈလတ်းလႆႈမၼ်းၼႆႉ ႁဵတ်းၼၼ်ယဝ်ႉ ထိုင်မႃးတႃႇပွၵ်ႈၼိုင်ႈ ၵမ်းၼႆႉ ထိုင်မႃးတႃႇပွၵ်ႈၼိုင်ႈ ဢၼ်ပဵၼ် ဢူၺ်းၵေႃႉမၼ်းၸိူဝ်းၼၼ်ႉၼေႃႈ တေပဵၼ်ၼႂ်းဝၢၼ်ႈၼႂ်းသူၼ် ပေႃႈလဵင်ႉၼႆဝႃႈ တႃႇႁဝ်းၵႂႃႇႁႃၵႃႉႁႃၶၢႆ တၢင်ႇဝၢၼ်ႈတၢင်ႇမိူင်း ႁဝ်းၵႂႃႇႁိုဝ်ၼႆဝႃႈ ၵႂႃႇလႆႈဢၢႆၶဝ် ဢဝ်ငိုၼ်းဢဝ်ၶမ်းၵႂႃႇ ႁဝ်းၵႃႉမိူင်းပိူၼ်ႈၼေႃႈ ႁဝ်းဝႆႉလႅတ်းလႅတ်း ႁဝ်းဝႆႉသႅဝ်းသႅဝ်းၼေႃႈ ႁဝ်းၵႂႃႇၶၢႆႁႃၵႃႉလႆႈတႄႉ ၵျႃႉမႂ်းတႄႉတႄႉ မႂ်းႁွၼ်ႉၵၼ်ၵႂႃႇႁေ ၼၼ်ႉၼႃႇ ဢလိူင်ႈဢၼႆႉ မၼ်းၼမ်လဵၼ်ႈဝႆႉၸူႉၵွင်ႈဝႃႈ မၼ်းလဵၼ်ႈဝႆႉၸူႉၵွင်ႈ ၵမ်းၼႆႉ ၸူႉဢၼ်မၼ်းလဵၼ်ႈၼၼ်ႉ ၸိုဝ်ႈႁၢင်ႈဢႃႈၼႆႉ ၼၢင်းသွႆႈယဵၼ်ၼုၼႆဝႃႈ ပဵၼ်ၸူႉလီၵၼ်ၼၼ်ႉ ပဵၼ်လုၵ်ႈသထေးၵေႃႈယဝ်ႉ ၵူၺ်းၵႃႈ ဢေးၼႆႉ ပဵၼ်ၵူၼ်းလီၵွင်ႈၵေႃႈ လႄႈ မၼ်းၵေႃႈ ပႆႇလႆႈထၢမ်ၵေႃႈ မၼ်းလဵၼ်ႈဝႆႉၼၼ်ႉ လၢႆၵူၺ်း လႄႈ ၵမ်းၼႆႉ မၼ်းဢွၵ်ႇဝႃႈ ၼႆႉ ပေႃးဢမ်ႇၵႂႃႇၵႃႉၼႆ မၼ်းတေဢမ်ႇပဵၼ်ယဝ်ႉ ၵေႃႈလႆႈၵႂႃႇၵႃႉလူးၵွၼ်ႇ ၼႆဝႃႈ။ ထိုင်မႃးတႃႇဝၼ်းၼိုင်ႈ ၵမ်းၼႆႉ မၼ်းသွၵ်ႈၼႂ်းႁိူၼ်းၶဝ်ၼၼ်ႉဝႃႈ သွၵ်ႈၵွၵ်းၵွၵ်းၵႅၵ်ႉၵႅၵ်ႉ သွင်ႇၸွပ်ႈပီႇ ၸွပ်ႈၵွၵ်းပီႇၵွၵ်းၶၢႆ ယၢႆႈတူၺ်းၼႂ်းတိုၵ်ႉၼႂ်းၵၢင်ႇၼႂ်းထူင် ထွၵ်ႇတူၺ်းလွမ်တူၺ်း ႁႃတူၺ်း မၼ်းဢမ်ႇႁၼ်သင် သွၵ်ႈသွၵ်ႈဢႃႈ မႃး ဢူႈၶဝ်ထၢမ်ဢႃႈ မႂ်းႁႃငၢႆႈ ႁၼ်ၵဝ်ၶႂ်ႈႁၼ် မႂ်းၶႂ်ႈႁၼ်သင်ဢႃႈ ၶႂ်ႈႁၼ်သင် ၶႂ်ႈႁၼ်ၵုသူဝ်ႇ ၵုသူဝ်ႇသင်ဢႃႈ သူလူႇသေႇသေႇ ပေႃးလူႇမိူဝ်ႈလႂ်ၵေႃႈ လႆႈၵုသူဝ်ႇၼမ်ဢႃႈ လူႇမိူဝ်ႈလႂ်ဝႃႈ လႆႈၵုသူဝ်ႇၼမ်ဢႃႈ ဝတ်ႉၵေႃႈၵမ်ႇႁၼ် ၵျၢပ်ႈၵေႃႈၵမ်ႇႁၼ် သူဝ်ႇပဵၼ်လႆႈသဵင်ႈၵုသူဝ်ႇ လူႇသေႇသေႇ ၵေႃႈသွၵ်ႈတူၺ်းၼႆႉ မိူဝ်ႈလဵဝ်ယင်းဢႃႈ ၵုသူဝ်ႇဢႃႈ ပေႃးၼမ်ၵေႃႈ လႆႈဢဝ်ၶၢႆဢိူဝ်ႈ။ ဢႃးလူဝ်း ဢၢႆႈၼႆႉ လတ်းလႆႈတႄႉမႃး။ ၵုသူဝ်ႇၼႆႉ ပေႃးမႃးလူႇဢမ်ႇတၢၼ်း မႃးတီႈႁိုဝ်လႆႈလႃႇ။ သူလႆႈၵေႃႈ ထွၵ်ႈတူၺ်းၼၼ်ႉၼႃႇ။ ၶွင်ဢူႈမႄႈဝႃႈ လႆႈၵုသူဝ်ႇၼမ်ၼႃႇမႃးၼႆႉ။ ၵေႃႈတေဢဝ်ၵႃႉဢဝ်ၶၢႆၼႆႉ ၵုသူဝ်ႇၼႆႉ မီးလႂ်။ မၼ်းလိူင်ဢႃႈ လႅင်ဢႃႈ လမ်ဢႃႈ ပဵၼ်ႁိုဝ် ၵုသူဝ်ႇ သူဢဝ်လႆႈၼမ်ၼႆႉဢႃႈ။ ဢၢႆႈဢိူၺ်း ဢၢႆႈ မဵဝ်းၵႃႈလေႃးၵလူင်ၼႆႉတႄႉ မၼ်းၸၢင်ႈဝႃႈတႄႉမႃး မႂ်းၼႆႉတၼ်တိၵ်းတႄႉၼေႃႈ ဢၢႆႈၼေႃႈ။ ပိူၼ်ႈဝႃႈၵုသူဝ်ႇ မႂ်းဝႃႈၵုသူဝ်ႇ ၵုသူဝ်ႇ ဢၼ်မႂ်းလူဝ်ႇဢဝ်ၶၢႆၼၼ်ႉၼႆႉ မၼ်းႁိုဝ်ၸႂ်ႈၸိူင်ႉၼၼ်ၼႃႇ ဢၢႆႈဢိူၺ်း ဢၢႆႈ။ လူဝ်ႇဢဝ်ငိုၼ်းဢဝ်ၶမ်း ဢဝ်ၶူဝ်းဢဝ်လဵင်း ဢဝ်ၵိင်းမေႃႈၸေႃးဝၢၼ်ႇၼႆႉ ၵႂႃႇၶၢႆ။ မႂ်းတေဢဝ်ၵုသူဝ်ႇသင်ၵႂႃႇၶၢႆ။ ၶွင်သူလူႇမႃးၼႆႉ မၼ်းၼမ်မႃးၵေႃႈ ယိၼ်းလႆႈၼႆႉ 3 ဝၼ်း 7 ဝၼ်းဝႃႈႁႅၼ်းလူႇဢႃႈ၊ 3 လိူၼ် 7 လိူၼ်ဝႃႈႁႅၼ်းလူႇဢႃႈ။ သဵင်ၵွင်သဵင်မွင်း ပေႃးႁႂ်ႈၵူႈလိူၼ်ၵူႈလိူၼ် ႁႂ်ႈၵူႈပီၵူႈပီၼႆႉ ယိၼ်းဝႃႈသူလႆႈၵုသူဝ်ႇၼမ်ၼႃႇလူး ယူႇသူဝႆႉၵႃႈလႃႈၼႆႉ ၼႄၵေႃႈပွၵ်ႈလူး ၼႆဝႃႈ။ ဢႃးလူဝ်း ဢူၺ်း ၵုသူဝ်ႇၼႆႉ ဢၼ်ႁဝ်းပေႃႈလုၵ်ႈမၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇၸိူဝ်းၼႆႉၼႃႇ ဢၢႆႈပဵၼ်ၵုသူဝ်ႇၸွႆႈ မႂ်း ႁိူဝ်းသၢင်ႇၽေႃးမီးယူႇ 5000 ၵၼ်းၼႆႉ ဢၼ်လႅၼ်ႈၸွမ်းၼမ်ႉ သမ်ႉဢၼ်ဝူဝ်းၵႂၢႆးတၢင်ႇ ဝူဝ်းမႃႉ ဝူဝ်းၵႂၢႆး ဢၼ်တၢင်ႇတၢင်ႇ တိုတ်ႉတိုတ်ႉလၢၵ်ႇလၢၵ်ႇ ၸၢင်ႈဝႃႈၸိူင်ႉၼႆ မီးယူႇမဵဝ်းလႂ် 5000 တူဝ်လူးဢၢႆႈ။ ဢၼ်ၼႆႉ ၵုသူဝ်ႇၽၢၼ်ႇမႃးပဵၼ် မိူဝ်ႈဝႃႈ မႃးၸႂ်ႉ မႃးၸႂ်ႉ ပေႃးဢူႈတေဝႃႈလႄႈ ဝူဝ်းၵႂၢႆးၸၢင်ႈမႃးၼၼ်ႉ ၵုသူဝ်ႇၽၢၼ်ႇပဵၼ်ၸႂ်ႈ ဢမ်ႇၸႂ်ႈ မၼ်းပဵၼ်သင်လႃႇ ၶဝ်ၵွပ်ႈၵၼ်ၼႆႉ မၼ်းဢွၵ်ႇမႃးၵူၺ်းဢူင်ႇ မၼ်းၸႂ်ႈၵုသူဝ်ႇၽၢၼ်ႇ ၶဝ်ၸွမ်းၽွၵ်ႇၵၼ်ၼႆႉ ဢွၵ်ႇမႃး ၵုသူဝ်ႇယင်းၽၢၼ်ႇပဵၼ်ၼႃႇ ၸိူင်ႉၼၼ် ဢႃးလူဝ်း သူၵူၼ်းလူႇၵူၼ်းတၢၼ်းၼႃႇ ဢမ်ႇႁူႉႁၢင်ႈ ၵူၼ်းၼမ်လႆႈဝူဝ်းၵႂၢႆးဝႃႈ ၵုသူဝ်ႇၽၢၼ်ႇဝႃႈ ၵုသူဝ်ႇသင်ၽၢၼ်ႇၼႃႇ ၶဝ်ၵွၼ်ႇၵၼ်ၽၢၼ်ႇၵၼ်ၵူၺ်းၶဝ် ၶဝ်ၵိူတ်ႇဢွၵ်ႇမႃး လတ်းလႆႈတႄႉ ဢၢႆႈဢိူၺ်း ဢၢႆႈ ၼႆႉယင်းပႆႇပေႃးဝႃႈၼႆ မိူဝ်ႈဝႃႈ ပေႃးလိူၼ်သီႇၼႆႉ ႁဝ်းပေႃႈမႄႈလုၵ်ႈလႆႈႁႅၼ်းလူႇလူင် မိူဝ်ႈဝႃႈ ၼႃႈတၢင်း 7 လိူၼ်ပၢႆ 7 ဝၼ်းမႃး ႁဝ်းတေလူႇၼႂ်းတူဝ်လိူၼ် 11 မူၼ်း မူၼ်းၼႆႉ မူၼ်း ငၢႆႈငၢႆႈ လူႇတိၵ်းတိၵ်းလႃႈ လူႇတိၵ်းလႃႈ ႁူမ်ႈမႃးႁၢင်ႈႁႅင်ႈ ၵႃႉဢမ်ႇၵႃႉထႅင်ႈ ပွင်လူႇတိၵ်းၽႃၼႃႇမႃး ၵဝ်တႄႉၵမ်ႇလူႇၵဝ် ၵမ်ႇတၢၼ်းၵဝ် ပေႃးမီးၵေႃႈလူဝ်ႇႁွမ် ၵေႃႈလူဝ်ႇႁႃဝႆႉ ပေႃးၼၼ်ၵေႃႈလူဝ်ႇလႆႈမေး မီးပီႈၸေးတေဢဝ်မေးတေႁိုဝ် ဢၢႆႈ ပေႃးႁဝ်းလူႇၵေႃႈ ႁဵတ်းႁႃမႃးငၢႆႈ ငၢႆႈတီႈလူႇ လူႇၵေႃႈႁႃငၢႆႈဢႃႈ တွင်ႈၶႄႉၵူၼ်းဢၼ်ႁပ်ႉတၢင်းလူႇ ဢဝ်လူႇမုၼ်ၸဝ်ႈၸိူဝ်းၼႆႉ မႃးၸွႆႈႁဵတ်းၵၢၼ်ၵေႃႈဢမ်ႇၸႂ်ႈ တီႈဝႃႈႁဵတ်းငၢႆႈႁႃငၢႆႈ ၶဝ်ၸိူဝ်းၼၼ်ႉၵေႃႈ ဢမ်ႇပၼ်ၶိုၼ်းၼေႃႈ ၶဝ်ၵိၼ်ၵေႃႈၶီႈဝႆႉလူး ဢမ်ႇမီးထူင် ဢၢႆႈၼႆႉ ယၢပ်ႇတႄႉဢႃႈ ပေႃးထၢၼ်ႇၼၼ်ႉ မၼ်းပႆႇပွႆးပေႃးလႆႈ ပွႆးၼႃႇ လိူၼ်သီႇမႂ်ႇၶမ်ႈ ႁဝ်းတင်ႈပွႆးၼႃႇ ဢၢႆႈ တေႁဵတ်းပွႆးလူင် ယႂ်ႇယႂ်ႇ ၵႂၢင်ႈၵႂၢင်ႈၶႂၢင်ၶႂၢင် ၵမ်းၼႆႉ တေလူႇတေတၢၼ်းၼႃႇ ဝႃႈ 7 လိူၼ် 7 ဝၼ်းၼႆႉ ပေႃႈတေလူႇဢိူဝ်ႈ မႄႈတေလူႇဢိူဝ်ႈ ၼွင်ႉမႂ်းၵေႃႈတေလူႇဢိူဝ်ႈ မႂ်းလူမ်းလူႇဢမ်ႇတၢၼ်းႁႃႉ လူမ်းလူမ်းလူမ်း ၵဝ်တေၵႂႃႇၵႃႉမိူင်းၵႆၽႆးလႃး ပေႃးၼႆ ၵဝ်တေဢဝ်ႁိူဝ်းသၢင်ႇၽေႃးပေႃးၵႂႃႇတႃႇ 3000 ဢိူဝ်ႈ။ ဢႃးလူဝ်း ႁိူဝ်း 5000 ၵူၺ်း ပေႃးၵႂႃႇ 3000 ၵိုတ်း 2000 ၵူၺ်း ပေႃးမႂ်းၵႂႃႇလႆႈမႃးတႄႉ ၶႅၼ်းဢိူဝ်ႈ ပေႃးမႂ်းၵႂႃႇသုမ်းမႃး မၼ်းၼႆႉ မႂ်းလႆႈႁၢင်ႈမႃးလၢႆ ၼႆႉ ၼႆႉ ၵူၼ်းထဝ်ႈၼႆႉ ၶႂ်ႈမင်ႇၵလႃႇပၼ်ပိူၼ်ႈသုမ်းလၢႆလၢႆ။ ဢိူဝ်ႈ ၶွင်မၼ်းမီးၵုသူဝ်ႇလူး မၼ်းလူၺ်ႈပွၵ်ႈ မၼ်းတၢၼ်းၼႆႉပွၵ်ႈလႄႈ ၸၢင်ႈမီးယၢင်ႇထွၵ်ႈပၼ်မႂ်း မႂ်းဢဝ်ၵႂႃႇၼမ်ၵေႃႈ မႂ်းသုမ်းဝႆႉ ဢိူဝ်ႈ ဢမ်ႇသုမ်းၵူၺ်း မိူဝ်ႈပေႃးၵႂႃႇၵႄႇၵူၺ်း သုမ်း ဢိူဝ်ႈ ႁႃလၢႆ ဢိူဝ်ႈ ပေႃးၵိၼ်ႁၢႆၸၢႆႇသဵင်ႈ ဢိူဝ်ႈ လႄႈဢဝ်ၵႂႃႇ တေပၼ်ၵႂႃႇလႄႈ ပေႃးၼၼ် ဢိူဝ်ႈ ၵဝ်ပၼ်မႂ်း ဢိူဝ်ႈ 1500 ၵၼ်ၼႄႇ 1500 ၵၼ်ၼႄႇ ၵႄႇၵႂႃႇဢိတ်းၼိုင်ႈ ဢဝ်ၵႂႃႇ 2000 ၼႄႇ 1500 ၵေႃႈ ဢၢႆႈဢိူဝ်ႈ ဝႆႉပၼ် ဝႆႉပၼ်ၵဝ် 3500 ၼၼ်ႉၼႃႇ မႂ်းဢိူဝ်ႈ ၼၼ်ႉမႃးယူႇ ဢိူဝ်ႈ ပဵၼ်ပေႃးၼၼ်ၵေႃႈ ၵဝ်တေၵႂႃႇ 1500 ၵၼ်ၼေႃႈ ၸႂ်ႁိူဝ်းသၢင်ႇၽေႃးၼႆႉ ပေႃးၵႂႃႇ 1500 ၵၼ်ၼႆတႄႉ ၵဝ်မျၢတ်ႈမႃးၵေႃႈ ပဵၼ်ပုၼ်ႈၵဝ် တေယွၼ်းမေးၵဝ်ၼႃႇ ၵဝ်လဵၼ်ႈဝႆႉၼၢင်းသွႆႈယဵၼ်ၼူၺ်ႉ ၸူးႁႃႁၵ်ႉၵၼ်ၼႃႇဝႃႈ ဢိူဝ်ႈ ၵွႆးၵႃႈ ဝၢႆးၵဝ်ၵႂႃႇဝၼ်းသွင်ဝၼ်း ဢူဝ်း ၵႂႃႇထၢမ်မႃး ပႂ်ႉၵႃႈႁိူၼ်းၼႆႉၼႆႉ ၵဝ်ဢဝ်မႃးပႂ်ႉၵႃႈႁိူၼ်းၼႆႉ ၵေႃႈလႆႈမႃးယွၵ်ႇၵႄးပၼ်ၶဝ်လႆႈ ၶဝ်ၶႂ်ႈလႆႈၵေႃႈလႆႈၵႃႉ မျၢတ်ႈမျၢတ်ႈလႄႈၵွၼ်ႇ ပေႃးၵႂႃႇထၢမ်မႃးၼႃႇ ဝၢႆးၵဝ်ၵႂႃႇ 2 ဝၼ်း ဢဝ်မႃးၵမ်းလဵဝ်ၼႃႇ ၸူးၵဝ်ၼႃႇ ဢိူဝ်ႈ တေၵႂႃႇမႃးလႆႈ မျၢတ်ႈၼႃႇ မႃးတၢင်းႁဝ်း လူဝ်ႇႁဵတ်းပွႆးႁဵတ်းလၢမ်းၼႆႉ လူဝ်ႇၵူၼ်းၸႂ်ႉၵူၼ်းသွႆ လူဝ်ႇၵူၼ်းၸႂ်ႉၵူၼ်းသွႆမႃးဝႃႈ မၼ်းဢဝ်ၶတ်းၸႂ်ၵျူဝ်းၵျႃးၼေႃႈ ၸူဝ်ႈတပႄးမၼ်းၼႆႉယဝ်ႉ တပႄးၼႆႉ ဢဝ်ၵႂႃႇ 3000 ဢိူဝ်ႈ ၵမ်းၼႆႉ ငိုၼ်းၶမ်းတၢင်ႇၵႂႃႇ ႁိူဝ်းသၢင်ႇၽေႃးၼႆႉ 1500 ၼေႃႈ ၼိုင်ႈလမ်းၼႆႉ သွင်ၵေႃႉ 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 ႁေႃႈလူင်းလူင်းၵႂႃႇ ၵမ်းၼႆႉ ႁေႃႈလူင်းလူင်းၵႂႃႇမိူင်း ၵႂႃႇမိူင်းၵလိင်ႇၵရဵတ်ႈပုၼ်ႉၼေႃႈၼႃႇ ဝႃႈမိူဝ်ႈၽႅဝ်မိူင်းၵလိင်ႇၵရဵတ်ႈ မိူင်းၶႄႇတႃႁိူဝ်းပုၼ်ႉၼႆႉ ငၢမ်းလႄႈၵေႃႈ လူဝ်ႇၵျေႃႇၼႃႇ ၵမ်းၼႆႉ မိူင်းၼၼ်ႉတႄႉ မိူင်းၵႆႇလၢၵ်ႈႁၢင် မိူင်းၼၢင်းလၢၵ်ႈသိၼ်ႈၵေႃႈလူး မိူင်းပိူၼ်ႈလႅတ်းလႅတ်းသႅဝ်းသႅဝ်းဢႃႈၼေႃႈ။ ဢိူဝ်ႈ မိူင်းပိူၼ်ႈလႅတ်းပိူၼ်ႈသႅဝ်းတႄႉ ၵမ်းၼႆႉ ၵၢင်ဝၼ်းတေတူၵ်း မူၵ်းဝၼ်းတေႁၢႆမႃးၼေႃႈ မႄႈယိင်းဢွၼ်ႇ ပဵၼ်သၢႆ ပဵၼ်သၢႆမႃး ဢိူဝ်ႈ မႃးႁွင်ႉၶဝ်မိူဝ်းၵႆႁိူၼ်းဝႃႈ မိူဝ်းႁွင်ႉၶဝ်မိူဝ်းၵိၼ်ၶဝ်ႈဢႃႈ မႃးႁွင်ႉၶဝ်မိူဝ်းႁဵတ်းၶႅၵ်ႇ လႄႈ မႃးတႄႉႁိုၼ်း ႁိုၼ်း ဢိူဝ်ႈ သၢဝ်ဢွၼ်ႇၶဝ် မႄႈႁၢင်ႉဢွၼ်ႇၶဝ် ဢိူဝ်ႈ ၼႆႉမၼ်းမႃးယွၼ်းငိုၼ်းၶဝ်ၼႃႇၼေႃႈ ပီႈမိူင်းၵႆဢိူဝ်ႈ ပီႈမိူင်းၵႆဢိူဝ်ႈ သူတႃႉမႃးၽႅဝ်မိူင်းႁဝ်း မႃးၽႅဝ်တီႈယူႇတီႈသဝ်းၼွင်ႉ တႃႇတေသႂ်ႇတွင်ႉႁဝ်း သူပေႃးဢမ်ႇဝူၼ်ႉတႃႇႁႂ်ႈမႃး တႃႇတေၵိၼ်တေၸႃႉ ပေႃးဢမ်ႇမီးဢၼ်ဝူၺ်ႇၽၢၼ်ႇၽိူၼ်ၼွင်ႉႁဝ်းၶဝ်ၶႃႈ ပီႈမိူင်းၵႆၶဝ် လုၵ်ႉမိူင်းလႂ်မႃးၶႃႈ လုၵ်ႉလမ်ႇမႃးတီႈမႃး လုၵ်ႉလမ်ႇမႃးဝတ်ႉတီႈမႃး ဢိူဝ်ႈ ၼွင်ႉၶဝ်ဢိူဝ်ႈ မႃးၽႅဝ်မိူင်းႁဝ်းၶႃႈၼႆႉ ပဵၼ်ဢမ်ႇလႆႈတၢင်းၵိၼ်မႃးၸွႆႈ ပဵၼ်ဢမ်ႇလႆႈတၢင်းၵိၼ်မႃးၵမ်ႉ ပဵၼ်ဢမ်ႇလႆႈတၢင်းၵိၼ်တၢင်းယမ်ႉမႃးပၼ်ၼၢင်းၶႃႈလႃႈ ဢိူဝ်ႈ ပၼ်ငိုၼ်းမူးပၼ်ငိုၼ်းပေႉၶႃႈလႄႈ ပီႈႁဝ်းၶဝ်ၼႆႉ ပိူၼ်ႈမေႃဝွၼ်း ပိူၼ်ႈမေႃယွၼ်းၼႆႉ ၵမ်းၼႆႉ မႃးယွၼ်းမႃး မူႇၶမ်းဝၢင်း ပၼ်ၵႂႃႇၵေႃႈပျႃး ပေႃးၶမ်းၽူႈမႃးထႅင်ႈ ပၼ်ထႅင်ႈသွင်ပျႃး ပေႃးၶမ်းၽူႈမႃးထႅင်ႈ ပၼ်သၢမ်ပျႃး ဢိူဝ်ႈ ပၼ်ၵႂႃႇ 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 ၵႆႉ ပေႃးမိူဝ်းႁဵတ်းၶႅၵ်ႇပိူၼ်ႈ ပေႃးမိူဝ်းႁဵတ်းၶႅၵ်ႇပိူၼ်ႈယဝ်ႉ ၶီႇၶျွင်ႉၶီႇၶႅၵ်ႇ ၼွၼ်းႁိူၼ်းၼႆႉၶႃႈ ပိူၼ်ႈဢဝ်ၼွၼ်းႁိူၼ်းပိူၼ်ႈ ၼႂ်းမိူင်းလႅင်းမႃး ပိူၼ်ႈယွၼ်းၵႃႈၼွၼ်းႁေ ပေႃးၵိၼ်ၶဝ်ႈၵႂႃႇ ၵိၼ်ၶဝ်ႈဝၼ်းၽႂ်ၵေႃႈ ပိူၼ်ႈယွၼ်းၵႃႈၶဝ်ႈပိူၼ်ႈႁေ လူဝ်ႇႁိုဝ်ၶဝ်ၵေႃႈ ဢမ်ႇပွင်ၶၢႆ တၢင်းၶၢႆၵေႃႈ ဢမ်ႇပွင်ၽႄႈ ပွင်လႄႇတိၵ်းတိၵ်းလႄႈ ၸူၵ်းၸၢႆႇ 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 ဢိူဝ်ႈ မႃး ၵႆႉမိူဝ်းထၢင်ႇမိူင်းပိူၼ်ႈၼႆႉ မၼ်းၵျေႃႇၼႃႇလူး ဢိူဝ်ႈ ၵႂႃႇၼႆႉ သမ်ႉၵႂႃႇၺႃး ၸႂ်ႈမေးပိူၼ်ႈၵေႃႈ ပေႃးၶႂ်ႈပိူၼ်ႈၶႂ်ႈဢဝ်မႃးၼႆ ဢိူဝ်ႈ ၼႆႉပဵၼ်မေးၵေႃႉၼႆႉၵေႃႉၼႆႉ ဢိူဝ်ႈ ၽူဝ်ၵႂႃႇတၢင်းၼၼ်ႉၵေႃႈၼႆ သူၸဝ်ႈမိူဝ်းၵိၼ်ၶေႃၼွၼ်းလူၺ်ႈၼႆ ဢမ်ႇလႆႈ ဢိူဝ်ႈ လႆႈမႂ် ဢေႃႈ သဵင်ႈၵႃႈၶႃႈ ၵႃႈၼၼ်ႉၵႃႈၼႆႉၼိုင်ႈ မိူဝ်ႈယၢမ်းၼၼ်ႉတႄႉ ပေႃးဝႃႈၸွႆႉႁႃႈတွင်ႇၼႆ ဢမ်ႇလႆႈတူၵ်းထွင်ႇဢဝ်လူး ပူၼ်ႉဢဝ်လူး ဢိူဝ်ႈ လႆႈပၼ်ပိူၼ်ႈလႆႈၸွႆႉႁႃႈတွင်ႇ ဢမ်ႇလႆႈၸွင်ႇ ဢမ်ႇလႆႈၸၼ်ၼႆ မီးတၢႆလႆႈႁၼ်ၵူၺ်းဝႃႈ ၵူတ်ႉၼႂ်းတႃ သမ်ႉမၼ်းၼႆ ဢိူဝ်ႈ ပေႃးၵူတ်ႉၼႂ်းတႃၼႆ ၸွႆႉႁႃႈတွင်ႇ ပေႃးလႆႈၼွင်ဝၢင်း ပေႃးလႆႈ လႆႈသီႇၶၼ် ၸွႆႉသီႇၶၼ် သမ်ႉမၼ်းၼႆဝႃႈ ပေႃးလႆႈၼွင်ဝၢင်း ၸွႆႉသီႇၶၼ်ၼႆၼေႃႈ ဢမ်ႇၸႂ်ႈၵေႃႈ လႆႈပၼ်ပိူၼ်ႈတီႈၵေႃႈ မႆႈဝၢင်းဝၢင်း ၼႆၼေႃႈ မႃးၵႃႉမႃးၶၢႆၵေႃႈ ပႆႇပေႃးထူဝ်း ဢေႈ ၸိူင်ႉၼႆ ဢေႈ ဢဝ်ၼမ်ႉပျေႃႇၼမ်ႉမူၼ်ႈၵူၺ်း ႁိူဝ်းသၢင်ႇၽွင်းၼႆႉၵေႃႈ 1500 တႃႇ 500 ၵေႃႈ ၶႂ်ႈၵွႆဢဝ်ၼႆ ၼႆလႄႈ ဢိူဝ်ႈ ဢမၢတ်ႈၽွင်းမိူင်းၶဝ်ၵေႃႈ ဢုပ်ႇၵၼ်ၼႃႇ ႁဝ်းတီႈႁိုဝ် ၼႆဝႃႈ ဢိူဝ်ႈ ပိူၼ်ႈမိူဝ်ႈလဵဝ်ၼႆႉ ၵူၼ်း 3000 မႃးမီးၼႂ်းမိူင်းႁဝ်းၼႆႉ ႁိူဝ်းသၢင်ႇၽွင်း 1500 ဢိူဝ်ႈ တႃႇ 500 လႆႈထွမ်ႇတူၺ်းၼႆ ၶႂ်ႈသဵင်ႈဝႃႈ ငိုၼ်းၶမ်းၶဝ် ၵိုတ်းလူႇတႃႇႁဵင်ဝႃႈ ၵွႆးၵႃႈ ႁဝ်းလူဝ်ႇၵႂႃႇထဵင် ၵႂႃႇမေႃး ၵႂႃႇပတ်ႉ ၵႂႃႇဝတ်ႉဢဝ်ႁေလႄႈ ႁႂ်ႈပေႃးပဵၼ်ပုၼ်ႈသုၼ်ႇတူဝ်ႁဝ်း မူၼ်းမူၼ်းႁေလႄႈ ဢိူဝ်ႈ ၵူၼ်းၶဝ်ၸိူဝ်းၼၼ်ႉၵေႃႈ ဢဝ်မႃးၵူၼ်းႁဵတ်း ဢဝ်မႃးႁဵတ်းၵူၼ်း ပၢတ်ႇယိူဝ်ႈဝႃႉ ပၢတ်ႇယိူဝ်ႈမႃႉ ၶၢၼ်ႉယိူဝ်ႈဝူဝ်း ၵူၼ်းလွႆးၶူဝ်းႁေလႄႈ တဵၵ်းၼမ်ႉသႂ်ႇ ဢိူဝ်ႈ ထၢင်ႇၶီႈလႆႈဢိတ်းဢဝ်ႁိုဝ် ပေႃးဢမ်ႇႁဵတ်းၼႆတႄႉ ၶဝ်လႆႈ ဢိူဝ်ႈ ပႆႇႁူႉတူဝ်ၶဝ် ၵူၼ်းၸိူဝ်းၼႆႉ ၼႆၼေႃႈ။ ၵမ်းၼႆႉ ၽႂ်ၵေႃႈဝႃႈၼၼ်ၵၼ် ဢိူဝ်ႈ သဵင်တႄႉ ၵျႃႉဢိူဝ်ႈ ၼႆၼေႃႈ ၵျႃႉယဝ်ႉ ၵျႃႉယဝ်ႉ ၼႆၵေႃႈမႆႈ ၵွႆးဝႃႈ တႃႇ 500 ၵၼ်တႄႉ ႁဝ်းလူဝ်ႇဢဝ်ဢွၼ်တၢင်းၵွၼ်ႇ ဝႆႉပၼ်ၶဝ်တႃႇ 1000 ဢိူဝ်ႈ ႁဝ်းတွင်ႈၵွႆးဢဝ်လွႆးလွႆး တႃႇ 500 ၵၼ်တႄႉ မီးၵႃႈႁဝ်းႁူႉပႅတ်ႈၵွၼ်ႇ ႁဝ်းတေႁိုဝ်ႁူႉပၼ်ၼႆ ၼႆဝႃႈ မၼ်းယၢပ်ႇသင် ႁဝ်းလူဝ်ႇႁဵတ်း ဢိူဝ်ႈ သွင်ၶွင်ႉ